พร้อมปรากฏการณ์ครั้งใหม่ที่รวมการประกวดร้องเพลงไทยอมตะร่วมสมัยทั้งเพลงลูกทุ่งและลูกกรุงไว้ในเวทีเดียวกัน กับโครงการเยาวชนสืบสานเพลงรักไทย โดยสำนักงานทรัพย์สินพระมหากษัตริย์ ซีซั่น 2 เปิดรับสมัครตั้งแต่วันนี้ถึง 15 มิถุนายน 2568 ชิงถ้วยพระราชทาน และรางวัลกว่าแสนบาท ติดตามข้อมูลเพิ่มเติมได้ทาง Facebook เยาวชนสืบสานรักเพลงไทย ใครๆ ก็รู้กัน ถุงยางอนามัยพกเอาไว้ ช่วยได้ ช่วยป้องกันโรคอันตรายที่มากับเพศสัมพันธ์ ทั้งซิฟิลิส หนองใน เอดส์ ไวรัสตับอักเสบบี หรือแม้แต่มะเร็งปากมดลูก ช่วยป้องกันถ้ายังไม่อยากมีลูก หรือท้องไม่พร้อมตอนนี้ แต่ที่ยังไม่รู้คือ ไม่ใช่สิทธิ์บัตรทอง ก็มีสิทธิ์ขอรับถุงยางอนามัยได้ รวมถึงยาคุมกำเนิดฟรี สิทธิประโยชน์สำหรับคนไทยทุกคน สอบถามเพิ่มเติม สายด่วน สปสช. 1330 ตลอด 24 ชั่วโมง ပီႈလႃႉၸဝ်ႈ ယုတ်ႈယၢဝ်းပီၼႆႉ ပီႈပိၵ်ႉဝၢၼ်ႈၵေႃႈ။ ပိၵ်ႉၵႃႈ ၵိုတ်းတိူင်းႁႃတီႈဝၢၼ်ႈ ပႆႇလႆႈပိၵ်ႉမႃးလၢႆပီယဝ်ႉ ၶႂ်ႈပႆၵွတ်ႇပေႃႈဢူၺ်းမႄႈဢူၺ်းယဝ်ႉ။ ဢူဝ်ႈ လီၸႂ်ၶၼၢတ်ႈလူၺ်ႈ မႃးတၢင်းသဵၼ်ႈလႂ်ၼႃႇ လူတ်ႉၼၵ်းၶၼၢတ်ႈ။ ၵမ်ႇလင်ၽေႃႇသဵၼ်ႈတၢင်း GPS ယူႇၼႆႉ မၼ်းၸွပ်ႈပႃးလူင် ဝႃႈၸႂ်လိူၵ်ႈသဵၼ်ႈတၢင်းလၵ်း လႄႈၵေႃႈၽေႃႇသဵၼ်ႈတၢင်းလဵင်ႉ တီႈမၼ်းမီးၸုတ်ႇပေႃႇရိၵၢၼ်ပရႃႉၸႃႇၸူၼ်းတၢင်ႇတၢင်ႇ။ ၶႃႈဢဝ်လူတ်ႉပႆၶျႅၵ်ႉလႄႈယင်းၸဝ်ႈ။ เรียบร้อยแล้ว ตึงน้ำมันเครื่อง น้ำมันเบรก น้ำมันเกียร์ ผ้าเบรก ลมยาง ไฟรถ พร้อมขนาด จะฟั่งปิ๊กၽုၵ်ႈမႃးၸဝ်ႉလူၺ်ႈ တႄႇဝႃႈလႅင်ၼႆႉ တီႈၼႃႈၵၢၼ်ၸႃႉပႃးပႆလဵင်ႉ ဝႃႈၸႃႉပႆတႅၼ်းသူင်ႇတၢႆၼႆႉၼွႆႉ။ ဢူဝ်ႈ ပႆႇလႆႈၼေႃႈ ၵဵမ်းလူတ်ႉၽွမ်ႉ ၵူၼ်းၶပ်းၵေႃႈတွင်ႈၽွမ်ႉတူၺ်း ၼွၼ်းၼွႆႉလပ်းၼႂ် လဵဝ်လူတ်ႉပုင်ႈၶဝ်ႈၶၢင်ႈတၢင်း လႆႈပႆႁူင်းပၢၼ်းတႅၼ်းၼႃႇ။ တႄႉ ဢၼ်ပႆႇပႆလႃႈ လဵဝ်ၶျႅၵ်ႉသဵၼ်ႈတၢင်းသဵတ်ႈ ပီႈၸႃႉပႆၼွၼ်းလႃႈ။ ปิ๊กบ้านปลอดภัยนะพี่ เดินทางปลอดภัย ใส่ใจกฎจราจร ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ တႆးႁဝ်းတင်းလၢႆ ယႃႇယူႇလၢႆ ၵူဝ်တၢႆသုမ်းတိုၼ်းလၢင်း။ ၸိူဝ်ႉတႆးႁဝ်းၶဝ် ယႃႇယူႇမဝ် ၵႅမ်ဢဝ်ထမ်ႇမတႃႇ။ မိူဝ်ႈႁဝ်းပႆႇတၢႆ ပေႃးႁူႉတၢႆ တၢင်းတၢႆဢမ်ႇၵူဝ် ၵွပ်ႈႁူႉတူဝ်။ မိူဝ်ႈႁဝ်းပႆႇထဝ်ႈ ပေႃးႁူႉထဝ်ႈ တၢင်းထဝ်ႈဢမ်ႇၵူဝ် ၵွပ်ႈႁူႉတူဝ်။ မိူဝ်ႈပႆႇၺႃးၽေး ပေႃးႁူႉၽေး ၶဵၼ်ၽေးဢမ်ႇၵူဝ် ၵွပ်ႈႁူႉတူဝ် ၶႃႈယဝ်ႉ။ ပီႈၼွင်ႉတႆးႁဝ်းၶႃႈ။ ပီႈၼွင်ႉၶဝ် သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတင်းမီးတင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053 276 068 လႄႈ 092 246 8579။ သုင်ပီႈၼွင်ႉၽူႈငိၼ်းထွမ်ႇသဵင်တႆးတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ သဵင်မိူဝ်ႈၼႆႉ တေဢမ်ႇပေႃးၸႅင်ႈလီ ၶႅမ်ႉလီၶႃႈ။ ယွၼ်ႉပိူဝ်ႈဝႃႈ ၶႃႈႁဝ်း ဢႆဢၶျိူမ်ႉ ဢၶျိူမ်ႉဢိတ်းဢွၼ်ႇၶႃႈၼေႃႈ။ ၵေႃႈ ယွၼ်းၼွမ်းယႂ်ႇၼမ်ၵႂႃႇၼႆၶႃႈ။ ယူႇၸွမ်းၼႂ်းတွၼ်ႈၵၢၼ်ႁဝ်းၶႃႈ တီႈႁူင်းပွႆႇသဵင် AM 1476 ၵီႇလူဝ်ႇႁၢတ်ႉ သဝထ ၵဵင်းမႂ်ႇ ၸွမ်းၵၼ်ၶၢဝ်းယၢမ်း 10 မူင်း ထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၵၼ်တီႈၼႆႈၼႆၶႃႈ။ ဢွင်ႈတီႈ 49 သဵၼ်ႈတၢင်းပရၶျႃးသမ်ၽၼ်း ဢိူင်ႇၸၢင်ႉၵၢၼ်း ဝဵင်းၵဵင်းမႂ်ႇ 50100 ၶႃႈ။ ႁူပ်ႉထူပ်းၸွမ်းၵၼ်သေ မိူဝ်ႈၼႆႉထိုင်မႃး ၼႂ်းဝၼ်းသုၵ်းထီႉ 30 လိူၼ်ထူၼ်ႈ 5 2025 ပီပုတ်ႉထ 2568 ပီတႆး 2119 ပီၵေႃးၸႃႇ 1387 ၶုၼႆၶႃႈ။ ထိုင်မႃးလိူၼ် 7 မႂ်ႇ 4 ၶမ်ႈ ႁူပ်ႉထူပ်းၸွမ်းၵၼ်တီႈၼႆႈ ၸွမ်းၶႃႈ မေႃၶၢဝ်ၼူၼ်းသေ ဢမ်ႇဝႃႈတေထွမ်ႇတၢင်းဢွမ်လူမ်း ရေႇတီႇယူဝ်ႇ ဝိထယုၶႃႈၼေႃႈ AM 1476 ၵီႇလူဝ်ႇႁၢတ်ႉၶႃႈ။ ဢမ်ႇဝႃႈတေထွမ်ႇ တေတူၺ်းတၢင်းႁိူၼ်းသွမ်ႇ ၽဵတ်ႉ သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ လႄႈ တၢင်းလၢႆႉ တိၵ်ႉတွၵ်ႉ ႁဝ်းၶႃႈ တူၺ်းယူႇၸွမ်းၵၼ်ၽွမ်ႉၵၼ်။ မၢင်ၵေႃႉထၢမ်ဝႃႈ ၸွင်ႇ တိုၵ်ႉႁဵတ်းႁူင်းပွႆႇသဵင်ၶႃႈ။ ဢၼ်ၼႆႉၶႃႈ ပဵၼ်ႁူင်းပွႆႇသဵင် ၵူၺ်းၵႃႈဝႃႈ ၽိူမ်ႉတိူဝ်းပၼ် ၶျွင်ႈတၢင်းမၼ်းၼႆၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈႁူပ်ႉထူပ်းၸွမ်းၵၼ် ဢမ်ႇဝႃႈတေပဵၼ်တၢင်းရေႇတီႇယူဝ်ႇဢွမ်လူမ်းၼၼ်ႉၶႃႈၼေႃႈ ဢမ်ႇဝႃႈတေပဵၼ်တၢင်းဢွၼ်ႇလၢႆး ၸိူင်ႉၼင်ႇၼႆၶႃႈ။ ယူႇၸွမ်းၵၼ်ၼႃႇၶႃႈ။ ႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ မၢင်ၵေႃႉၵေႃႈဝႃႈ ယူႇတၢင်းမျႃႉဝတီႇထွမ်ႇၶႃႈ၊ ယူႇတၢင်းၵဵင်းၵုင်းထဵပ်ႈ၊ ယူႇတၢင်းထွင်းလေႃႇၶႃႈၼေႃႈ၊ ယူႇတၢင်းၸွမ်တွင်းၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ ၵူႈၵေႃႉၵူႈၵူၼ်းၶႃႈ တီႈတူင်ႉတၵ်ႉၵၼ်ၶဝ်ႈမႃး ၼႂ်းတွၼ်ႈၵၢၼ်ႁဝ်းၶႃႈ။ ႁၢႆယဝ်ႉၶႃႈႁႃႉ ၼႆၶႃႈ။ လူဝ်ႇလႆႈၵိၼ်ယႃသေႁၢႆၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းသုၵ်းၶႃႈ ၼွင်ႉၽိမ်း။ ပေႃးပဵၼ်ဝၼ်းသုၵ်းၸိူင်ႉၼႆၼႆ ဝၼ်းသဝ် ဢႃးတိတ်ႉ ႁမ်ႉ မိူဝ်ႈႁမ်ႉတေမီးဝၼ်းလိုဝ်ႈထႅင်ႈ ဝၼ်းထီႉ 1 ဝၼ်းထီႉ 2 ၶႃႈၼႃႇ။ ယွၼ်ႉပိူဝ်ႈၼၼ် ပီႈၼွင်ႉၶဝ်တေၵႂႃႇၵပ်းသိုပ်ႇၸွမ်း လုမ်းႁဵတ်းၵၢၼ်ၶႃႈ ၶုၼ်မိူင်းၶႃႈ ဢမ်ႇဝႃႈတေပဵၼ်ဢမ်းၽိူဝ်းဝႃႈ ႁူင်းႁဵၼ်းဝႃႈ ၸဵမ်ၸိူဝ်းၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ လုမ်းပလိၵ်ႈၵူတ်ႇၸတ်းၵူၼ်းၶဝ်ႈမိူင်း ဢၼ်ႁဵတ်းၵၢၼ်ၶႃႈၶုၼ်မိူင်းၶဝ် တင်းမူတ်းတင်းသဵင်ႈၼၼ်ႉ ပိူၼ်ႈတေလိုဝ်ႈၵၢၼ်ၶႃႈ။ ယွၼ်းပိုၼ်ၽၢဝ်ႇပၼ်ၶႃႈၼေႃႈ။ 31 မိူဝ်ႈၽုၵ်ႈပဵၼ်ဝၼ်းသဝ် ဝၼ်းထီႉ 1 ပဵၼ်ဝၼ်းဢႃးတိတ်ႉၶႃႈ။ 1 2 3 တွင်းၸႂ် 31 1 2 3 4 ဝၼ်းၶႃႈ။ 4 ဝၼ်းတေပဵၼ်ဝၼ်းလိုဝ်ႈ တွၼ်ႈတႃႇၵူၼ်းဢၼ်ႁဵတ်းၵၢၼ်ၶႃႈၶုၼ်မိူင်း ဢမ်ႇၼၼ်ၵေႃႈ ႁၢပ်ႇၵၢၼ်ၶုၼ်ၶဝ် မိူၼ်ၼင်ႇၵႃႈတီႈဢမ်းၽိူဝ်း 5 လုမ်းၸႄႈဝဵင်းၼၼ်ႉၶႃႈၼႃႇ လၢႆတီႈၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉႁဝ်းၶဝ် ပေႃးဝႃႈတေၵႂႃႇၵပ်းသိုပ်ႇလွင်ႈဝတ်းလွင်ႈဝႂ် ၵႂႃႇယွၼ်းၼင်သိုဝ် ဢွၵ်ႇၼွၵ်ႈပိုၼ်ႉတီႈၼူၼ်ႉၼီႉၼၼ်ႉၼႆၵေႃႈ တေလႆႈငိူင်ႉဝႄႈဝႆႉၵွၼ်ႇ ၼႂ်းဝၼ်းထီႉ 1 တေႃႇထိုင်ဝၼ်းထီႉ 3 ပိူၼ်ႈတေပိုတ်ႇႁဵတ်းၵၢၼ်ၶိုၼ်းဝၼ်းထီႉ 4 ၶႃႈ။ ၵွပ်ႈပိူဝ်ႈၼၼ်ၵေႃႈ ဢဝ်ၶၢဝ်ႇငၢဝ်းလွင်ႈဝၼ်းလိုဝ်ႈၵၢၼ်မႃးၽၢၵ်ႇတွၼ်ႈၸူးထိုင် ပီႈၼွင်ႉႁဝ်းၶဝ် ႁႂ်ႈလႆႈႁပ်ႉႁူႉၸွမ်းၵၼ်ၵႂႃႇၼႆၼၼ်ႉၶႃႈၼေႃႈ။ ၶၢဝ်ႇငၢဝ်းဢွၼ်တၢင်းၼႆႉၼႆၶႃႈ ပီႈၼွင်ႉၶဝ် ယင်းတေဢဝ်ၶၢဝ်ႇငၢဝ်းၾိင်ႈၾႃႉရႃႇသီႇ မႃးၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ တၢင်းၸႄႈတွၼ်ႈၵဵင်းမႂ်ႇ ၼႂ်းဝၼ်းထီႉ 30 လႄႈ 24 ၸူဝ်ႈမူင်းတၢင်းၼႃႈ တေႃႇထိုင်ဝၼ်းမိူဝ်ႈၽုၵ်ႈၼၼ်ႉ ပွတ်းႁွင်ႇၸိုင်ႈထႆး ယင်းတေမီးၾူၼ်တူၵ်း ၾူၼ်တူၵ်းလူင်းမႃးလၢႆလၢႆဢွင်ႈတီႈ မၢင်တီႈတေတူၵ်းၼမ်ၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉၼႆၼၼ်ႉၶႃႈၼေႃႈ။ ပေႃးမၼ်းတူၵ်းၼမ်မႃး တေၸၢင်ႈမီးၼမ်ႉဢိူဝ်ႇ ၼမ်ႉထူမ်ႈ ၼမ်ႉၼွင်းမႃး ယဝ်ႉၵေႃႈ လိၼ်ၵူတ်ႇ လိၼ်ယူၼ်ႇ လိၼ်ပင်း ၸဵမ်ၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ်ၵေႃႈ လူဝ်ႇလႆႈဝႆႉၾၢင်ႉ ၸဝ်ႈႁႆႈၸဝ်ႈသူၼ်ႁဝ်းၶဝ် ဢၼ်မီးတူဝ်သတ်းလဵင်ႉႁႃႉ ဢၼ်မီးၽၵ်းယိူဝ်ႈၼၢင်းၶဵဝ်ႁႃႉ ၸိူဝ်းၼႆႉၵေႃႈ လူဝ်ႇလႆႈႁၢင်ႈႁႅၼ်းၵၼ်ဝႆႉ ၼင်ႇႁိုဝ်ပေႃးတေလွတ်ႈလွင်ႈၽေးၵူႈသၢမ်သႅၼ်းပိူင် ၸိူင်ႉၼင်ႇၼႆၶႃႈၼေႃႈ။ ဢဝ်မႃးၽၢၵ်ႇတွၼ်ႈၸူးထိုင်ပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၶႃႈ။ ပေႃးတေလႆႈဝႃႈမႃးၼႆၼႆႉၼႃႇ တၢင်းၸႄႈတွၼ်ႈ မႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး လမ်းပုၼ်း လမ်းပၢင်း ၽယဝ်း မိူင်းၽြႄႈ မိူင်းၼၢၼ်ႈ ဢုတ်ႉတရတိတ်ႉ မိူင်းတၢၵ်ႇ ၽိတ်ႉသၼုလူၵ်ႈ ၽဵတ်ႉၶျပုၼ်း ႁူဝ်ပၢၵ်ႇမၼ်း 70 ၼႆၶႃႈၼေႃႈ။ ၵေႃႈတေလႆႈဝႃႈ တူၵ်းၼမ်ၶႃႈ။ ၵမ်းၵိုတ်းတူၵ်း ၵမ်းႁိုတ်ႇ ၵမ်းတူၵ်း ၵမ်းႁိုတ်ႇ ၸိူင်ႉၼင်ႇၼႆၶႃႈၼေႃႈ။ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ လူမ်းၵတ်းလူမ်းယဵၼ်ၵၢင်ၼႂ်ၸဝ်ႉ တေမီးတီႈ 24 ထိုင် 25 ဢူင်းသႃႇတီႇၵရီႇ၊ ဝၢႆးဝၼ်းတေမီး 30 ထိုင် 34 ၶႃႈ။ ယွၼ်ႉပိူဝ်ႈၼၼ် လၢႆလၢႆဢွင်ႈတီႈ လႄႈတင်းၽၢၵ်ႈဢီႇသၢၼ်ၶဝ် ၸဵမ်ၸိူဝ်းၼႆႉၵေႃႈ ယင်းတေၸၢင်ႈႁဵတ်းႁႂ်ႈၾူၼ်တူၵ်းလူင်းမႃးႁၢဝ်ႈႁႅင်းၼမ်ၵၼ်ယူႇ။ ပီႈၼွင်ႉၶဝ်ၵေႃႈ လူဝ်ႇလႆႈဝႆႉၾၢင်ႉၵၼ်ၸွမ်း။ ပေႃးယၢမ်းၾူၼ်ၼႆႉ ၵႆႉၵႆႉယူႇဢမ်ႇလီ ၵိၼ်ဢမ်ႇဝၢၼ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ယႃႇပေဝႃႈ ႁၢင်ႈပီႈမေႃၶဝ်ၼူၼ်း ယၢမ်းၾူၼ်ဢိတ်းၼႆႉၵေႃႈ ၼိူဝ်ႉလိူတ်ႇၼိူဝ်ႉမႆႈယဝ်ႉၶႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၽိတ်းလိူတ်ႈႁိုဝ် ၼိူဝ်ႉလိူတ်ႈၼိူဝ်ႉလူမ်းႁဝ်းၶႃႈ ၼႂ်းၼၢင်းယိင်းၼႆႉ မၼ်းၵႆႉမီးၼႃႇ မိူဝ်ႈၽွင်းၵိူတ်ႇလုၵ်ႈမႃးႁႃႉ ၸိူင်ႉၼၼ်ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈလူဝ်ႇလႆႈလူလမ်တူၺ်းထိုင်ၵၼ်ၵႂႃႇၼႆၶႃႈ။ တိုၵ်ႉယႃႈယႃတီႈႁိူၼ်းႁဝ်းၶႃႈၼၼ်ႉၵေႃႈ လူဝ်ႇလႆႈမီး ၵမ်းလူဝ်ႇလႆႈမီးယႃႈယႃဢီႈသင်ၽွင်ႈလႃႇၼႆ ၵမ်းမီးမူၵ်ႇၶွၼ်ႇၼူၼ်း တေမႃးလၢတ်ႈၼႄၶႃႈၼေႃႈ။ တေႃႈလဵဝ်ၼႆႉ ႁဝ်းၶႃႈလႆႈထွမ်ႇၵႂႃႇ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝၼ်းလိုဝ်ႈၼႆၶႃႈၼေႃႈ တေႃႇထိုင်ဝၼ်းထီႉ 3 ၼႆၶႃႈၼေႃႈ။ ယဝ်ႉၵေႃႈ တေမီးလွင်ႈၶၢဝ်ႇငၢဝ်း ၾူၼ်ၾူၼ်လူမ်းလူမ်းၼႆၶႃႈ ဢဝ်မႃးၽၢၵ်ႇတွၼ်ႈ ၸူးထိုင်ပီႈၼွင်ႉႁဝ်းၶဝ်ၼႆၶႃႈ။ ၵမ်းတေမီးမႃး ၵဵဝ်ႇၵပ်းလွင်ႈၶၢဝ်ႇဝတ်းဝႆႉ ပီႈၼွင်ႉႁႅင်းၵၢၼ်ယၢၼ်မိူင်း လႄႈ တိုၵ်ႉယႃႈယႃ ဢၼ်ထုၵ်ႇလီလီမီးဝႆႉၼႂ်းႁိူၼ်း ၸဵမ်ၸိူဝ်းၼႆႉ ၶႅၼ်းတေႃႈ ဢဝ်ၶၢဝ်းယၢမ်း ဢၼ်ပီႈၼွင်ႉၶဝ်တူဝ်ႈတၼ်းၼၼ်ႉသေ ဢူတ်းၸႂ်ငိုၼ်း ယိူၼ်ႉၸႂ်ၶမ်း ပႂ်ႉထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၸွမ်းၵၼ်ၵွၼ်ႇၼႆၼၼ်ႉၶႃႈ။ ၶေႃႈၵႂၢမ်းဢၼ်တၵ်ႉၵၼ်ၶဝ်ႈမႃး မူၵ်ႇၶွၼ်ႇၼူၼ်း တၼ်းဢၢၼ်ႇၵေႃႈတေဢၢၼ်ႇ ဢမ်ႇတၼ်းဢၢၼ်ႇၼႆၵေႃႈ သင်ၸိူဝ်ႉဝႃႈဢမ်ႇတၼ်းႁၼ်ၼႆ ယွၼ်းၼွမ်းယႂ်ႇၼမ်ၶႃႈၼႃႈ။ ၽၢၵ်ႇဝႆႉပၼ်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈဢေႃႈ။ လိုဝ်ႈႁိူဝ်းလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၵၼ်ၵွၼ်ႇၶႃႈၼႃႈ။ ၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ဢၼ်ၼႆႉၼႆၵေႃႈ ၶတ်းၸႂ်ဢဝ်မႃးၽၢၵ်ႇပၼ် ပီႈၼွင်ႉႁဝ်းၶဝ်ၶႃႈၼႃႈ။ မီးလႂ်ၵေႃႈ ဢမ်ႇႁူႉၶႃႈၼႆႉ။ ပေႃးႁဝ်းၶႃႈလူဝ်ႇမႃးၼႆ မိူၼ်ႁၢင်ႈႁႃယၢပ်ႇၼႆၶႃႈၼေႃႈ။ ပေႃးႁဝ်းၶႃႈလူဝ်ႇမႃး ႁႃယၢပ်ႇ။ ၵူၺ်းၵႃႈ ၸိူင်ႉၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ ၵိၼ်ယႃႈယႃဝႆႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပေႃးယူႇဢမ်ႇလီၵိၼ်ဢမ်ႇဝၢၼ်ၼႆ ပိူၼ်ႈၵႆႉၵႆႉဝႃႈယူႇၶႃႈဝႃႈ ယူႇလီၵိၼ်ဝၢၼ်ၼႆၶႃႈ။ တေႃႈလဵဝ်ၼႆႉၵေႃႈ ယူႇလီၵိၼ်ယႃႈၶႃႈ။ ပေႃးဢမ်ႇၵိၼ်ယႃႈၼႆၵေႃႈ တေဢမ်ႇလႆႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈသင်လႃႇ ယွၼ်ႉပိူဝ်ႈဝႃႈ မၼ်းၶၢၼ်ၸႂ်ၼႆၼၼ်ႉၶႃႈ။ ၵေႃႈၶတ်းၸႂ်ဢဝ်မႃးၽၢၵ်ႇပၼ်ၶႃႈၼေႃႈ။ ၵမ်းမႃး မီးဢီႈသင်ၽွင်ႈလၢႆလၢႆ မိူၼ်ၼင်ႇဢီႇမူၵ်ႉၶဝ်ၼူၼ်းလၢတ်ႈၼၼ်ႉ တေဢဝ်မႃးၽၢၵ်ႇပၼ်ၶႃႈၼႃႇ။ တေႃႈလဵဝ်ၼႆႉ ပီႈမူၵ်ႉၶဝ်ၼူၼ်း တိုၵ်ႉႁႃဝႆႉပၼ်ၽဵင်းၵႂၢမ်း ဢၼ်ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃးယူႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မိူဝ်ႈၽွင်းဢၢၼ်ႇၶၢဝ်ႇၼၼ်ႉၼႆႉ ဢမ်ႇလူဝ်ႇဢၢၼ်ႇၼႆႉ လိၵ်ႈၵေႃႈႁႃဢမ်ႇတၼ်းၶိုတ်း ၵႆႉၵႆႉပဵၼ်လႆႈယူႇၶႃႈ။ ၵူၺ်းၵႃႈ တေၶတ်းၸႂ် ၼင်ႇႁိုဝ်မၼ်းပေႃးတေယုပ်ႈယွမ်းလႆႈၼမ်ၼၼ်ႉ တေၶတ်းၸႂ်ယူႇၼႆၶႃႈၼေႃႈ။ ၽဵင်းၵႂၢမ်းႁူဝ်ၼႆႉ တေပဵၼ်ၵႂၢမ်းၵဝ်ႇၵဝ်ႇ ၸၢႆးသၢႆမၢဝ်းႁွင်ႉဝႆႉ ၵူၺ်းၵႃႈ တေမီးပဵၼ်ၸၢႆးသၢႆၾူၼ် ၶိုၼ်းဢဝ်မႃးႁွင်ႉထႅင်ႈမႂ်ႇမႂ်ႇ တေပဵၼ်ၽဵင်းၵႂၢမ်းဢၼ်လႆႈၸိုဝ်ႈဝႃႈ တေႁၵ်ႉဢမ်ႇႁၵ်ႉၼႆၶႃႈ။ တေႁၵ်ႉဢမ်ႇႁၵ်ႉ သိုပ်ႇထွမ်ႇၸွမ်းၵၼ်ၶႃႈၼႃႈ။ ဢေႃႈ ၼႃႈၾႃႉမၼ်းၵပ်းယူႇၵွၼ်ႇ မိူဝ်ႈလႂ်တူၵ်းယဝ်ႉ ၸင်ႇဝႃႈမၼ်းၾူၼ် တေတူၵ်းဢမ်ႇတူၵ်း တေၾူၼ်ဢမ်ႇၾူၼ် ထတ်းသၢင်ဢမ်ႇလႆႈ မွင်းယူႇ ပေႃးမၼ်းဢမ်ႇၾူၼ် တေၸၢင်ႈႁဵတ်းႁိုဝ် ႁၼ်ၼႃႈမၼ်းယုမ်ႉၼႄယူႇၵေႃႈ ဢမ်ႇၸၢင်ႈႁတ်းဝႃႈပဵၼ်လႆႈၸူးၵဝ် တေႁၢင်ႈဢမ်ႇႁၢင်ႈ တေပဵၼ်ဢမ်ႇပဵၼ် မၵ်းမၢႆပႆလႆႈ ယွၼ်းယူႇ ပေႃးမၼ်းဢမ်ႇပၼ် တေၸၢင်ႈလႆႈႁိုဝ်။ ၼႃႈၾႃႉမၼ်းဢၢပ်ႇတေၾူၼ်ယူႇ မၢင်ၵမ်းတူၺ်းမၼ်းတိုၼ်းၵမ်ယူႇ ႁၼ်မၼ်းယုမ်ႉဢၢပ်ႇတေႁၵ်ႉယူႇ မုင်ႈမွင်းတူၺ်းဝၼ်းမိူဝ်ႈလႂ်မိူၼ်ၵဝ်ႇ ႁၼ်ၼႃႈမၼ်းယုမ်ႉၼႄယူႇၵေႃႈ ဢမ်ႇၸၢင်ႈႁတ်းဝႃႈပဵၼ်လႆႈၸူးၵဝ် တေႁၢင်ႈဢမ်ႇႁၢင်ႈ တေပဵၼ်ဢမ်ႇပဵၼ် မၵ်းမၢႆပႆလႆႈ ယွၼ်းယူႇ ပေႃးမၼ်းဢမ်ႇပၼ် တေၸၢင်ႈႁဵတ်းႁိုဝ်။ ၸၢင်ႈႁဵတ်းႁိုဝ်။ ၼႃႈၾႃႉမၼ်းဢၢပ်ႇတႄႉၾူၼ်ယူႇ၊ မၢင်ၵမ်းတူၺ်းမၼ်းတိုၼ်းၵမ်ယူႇ၊ ႁၼ်မၼ်းယုမ်ႇဢၢပ်ႇတႄႉႁၵ်ႉယူႇ၊ မုင်ႈမွင်းတူၺ်းဝၼ်းမိူဝ်ႈလႂ်မိူၼ်ၵဝ်ႇ။ ႁၼ်ၼႃႈမၼ်းယုမ်ႇၼႄယူႇၵေႃႈ ဢမ်ႇၸၢင်ႈႁတ်းဝႃႈပဵၼ်လႆႈၸူးၵဝ်။ တေႁၵ်ႉဢမ်ႇႁၵ်ႉ တေပဵၼ်ဢမ်ႇပဵၼ် မၵ်းမၢႆပႆႇလႆႈ ယွၼ်းယူႇ ပေႃးမၼ်းဢမ်ႇပၼ် တေၸၢင်ႈႁဵတ်းႁိုဝ်။ တေႁၵ်ႉဢမ်ႇႁၵ်ႉၶႃႈ ၼိုင်ႈၽဵင်းၵႂၢမ်း ဢဝ်မႃးၾၢၵ်ႇတွၼ်ႈ ၸူးထိုင်ပီႈပီႈၼွင်ႉၼွင်ႉၶဝ်ၶႃႈ။ ၾူၼ်တူၵ်းဢမ်ႇၸၢင်ႈၵႂႃႇလႆႈၶႃႈ။ ပီႈယူႇၶႃႈ ၵူၺ်းၵႃႈမႅၼ်ႈ ဢေႃႈ ပီႈယူႇ ဢေႃႈ ဢူဝ်ႇၶေႇၶႃႈ။ လွင်ႈတၢင်းၶႃႈ ပႆႇလႆႈထၢမ်ၽႂ်ၼႃႇ ဝႃႈၶႃႈပီႈၶႃႈယူႇဢမ်ႇၼႆၼႆၶႃႈၼႃႇ။ ယွၼ်ႉပိူဝ်ႈပီႈၼွင်ႉၶဝ်တၵ်ႉၵၼ်ၶဝ်ႈမႃးၼႆၶႃႈၼႃႇ။ ၵူၺ်းၵႃႈ ဢႃႇယုဢသၢၵ်ႈၼမ်မႃးၼႆၼႆၶႃႈ ပၢႆးယူႇလီႁဝ်းၶႃႈၵေႃႈ တေၸၢင်ႈ ယုပ်ႈယွမ်းသေဢမ်ႇၵႃး လွင်ႈၽဝ်ၽၢၼ် လွင်ႈတၢင်းၵိၼ်တၢင်းယမ်ႉ ၶိူင်ႈၶုၵ်ႉၼႆႉႁဝ်းၶႃႈ ဢၼ်မီးတၢင်းၼႂ်း ဢၼ်တီႈမၼ်းယွႆႈၼႆႉႁႃႉ မၼ်းၵေႃႈတေဢမ်ႇမိူၼ်ၵဝ်ႇ မိူၼ်ၽွင်းသိၵ်ႉၶိၵ်ႉသဝ်းႁႆး မိူၼ်ၽွင်းပဵၼ်မၢဝ်ႇပဵၼ်သၢဝ်။ ယွၼ်ႉပိူဝ်ႈဝႃႈ ဢႃႇယုဢသၢၵ်ႈၼမ်မႃးၼႆႉ မၼ်းၵေႃႈတေယွႆႈယၢပ်ႇ ႁဵတ်းႁႂ်ႈႁဝ်းၶႃႈမီးၶႆမၼ်းၼမ် ယဝ်ႉၵေႃႈ မၼ်းတေႁဵတ်းႁႂ်ႈႁဝ်းၶႃႈမီးပီးမႃးၼႆၶႃႈ။ လူၺ်ႈလွင်ႈတၢင်းပဵၼ်ႁႃႉ လူၺ်ႈလွင်ႈတၢင်းၵိၼ်ၼမ်ႁႃႉ လူၺ်ႈလွင်ႈတၢင်းပဵၼ်ဢေႃးၵႃႇႁဝ်းၶႃႈမီးဝႆႉယူႇႁိုဝ် ၸိူင်ႉၼႆၶႃႈ မၼ်းၵေႃႈတေမီးပႃးၸိူင်ႉၼႆၶႃႈၼေႃႈ။ ဢႃႇယုၼမ်မႃးၼႆႉ ပေႃးယွမ်ၼႃႇဢလႃးၼႆႉၵေႃႈ သမ်ႉပေႃးၵႅၼ်ႇၶႅင်လီ ပီးၼႃႇဢလႃးၵေႃႈ သမ်ႉလီၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တွၼ်ႈတႃႇၶႃႈတႄႉၵေႃႈဝႃႈ သင်ၸိူဝ်ႉဝႃႈ ယွမ်လႆႈၼႆၵေႃႈ ၶႃႈတေၶတ်းၸႂ်ယွမ်၊ ဢမ်ႇယွမ်လႆႈၼႆၵေႃႈ ဢမ်ႇၸၢင်ႈယွမ်ၶႃႈ။ ယွၼ်ႉပိူဝ်ႈဝႃႈ ဢသၢၵ်ႈၶႃႈၵေႃႈ မၼ်းၵေႃႈၶႂ်ႈၸမ်ပၢၵ်ႇဢဝ်ၶႃႈ၊ မၼ်းၵေႃႈၵိုင်ႇၶွင်ပၢၵ်ႇဢဝ်ၼၼ်ႉၼႃႇၼေႃႈ။ ပီႈၼွင်ႉၶဝ်ၶႃႈ ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းတေႁႂ်ႈႁၢင်ႈလီ ယွမ်ၵႅင်ႈယၢင်ႇ မိူၼ်မႆႉထွၵ်ႈလေႃႉဢမ်ႇလႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ် လူဝ်ႇလႆႈမီးၼမ်ႉမီးၼူၼ်းၸိူင်ႉၼႆၶႃႈ။ ပေႃးဢသၢၵ်ႈၼမ်မႃးၼႆ မၼ်းလူဝ်ႇလႆႈပီးမႃးႁဵတ်းၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီ ပေႃးဝႃႈၽူႈလႂ်ၽႂ်လႆႈၵိၼ်ၼမ်ဢမ်ႇပီးၼႆၼၼ်ႉၵေႃႈ ၸူမ်းၸွမ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ၵေႃႈတေႁၢင်ႈလီၶွင်ၶဝ်ၼၼ်ႉၶႃႈၼႃႇၼႆ။ ယွၼ်ႉပိူဝ်ႈၼၼ်လႄႈ ပေႃးလႆႈထၢမ်ဝႃႈ ၶႃႈၵေႃႈပႆႇလႆႈထၢမ် ပႆႇပဵၼ် ပႆႇမီးၶေႃႈထၢမ်ဢၼ်လႂ်ၶႃႈၼေႃႈ။ ၶႃႈပီးလီႁႃႉ ၶႃႈယွမ်လီႁႃႉၼႆ။ ၵူၺ်းၵႃႈဝႃႈ ဢၼ်ၶႃႈၶႂ်ႈႁႂ်ႈပီႈၼွင်ႉႁဝ်းၶဝ်ႁူႉၼၼ်ႉၼႆၸိုင် ႁႂ်ႈႁူႉဝႃႈ တူဝ်ၸဝ်ႈၵဝ်ႇပဵၼ်ၽႂ် လုၵ်ႉတီႈလႂ်မႃး ယႃႇပေပဵၼ်ၵူၼ်းလိုမ်းႁၢင်ႈလိုမ်းတူဝ် တူၺ်းတီႈတူဝ်ၸဝ်ႈၵဝ်ႇလီလီၵွၼ်ႇ လီတေၵႂႃႇ တႅပ်းတတ်းပိူၼ်ႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းႁဝ်းၶႃႈ မၢင်ၵေႃႉမၼ်းပီးၼႆ ယူႇၸၢင်ႈတေမီးတၢင်းပဵၼ်ရေႃးၵႃႇၼႂ်းတူဝ်ၵေႃႈ ၸၢင်ႈပဵၼ်လႆႈ၊ မၢင်ၵေႃႉမၼ်းယွမ်ၼႆၵေႃႈ တေၸၢင်ႈမီးတၢင်းပဵၼ်ရေႃးၵႃႇၼႂ်းတူဝ်ၵေႃႈ ၸၢင်ႈပဵၼ်လႆႈ။ ဢမ်ႇၼၼ်ၵေႃႈ ဢမ်ႇပဵၼ်ဢီႈသင် ယွၼ်ႉပိူဝ်ႈဝႃႈ ၶဝ်တိုၼ်းပဵၼ်ၵူၼ်းၸိူင်ႉၼၼ်ၼႆ ၸိူဝ်ႉၶိူဝ်းၶဝ်ဢမ်ႇပီးၼႆၵေႃႈ တေၸၢင်ႈပဵၼ်လႆႈ၊ ၸိူဝ်ႉၶိူဝ်းၶဝ်ဢမ်ႇတွၼ်ႉယွမ်ၼႆၵေႃႈ တေၸၢင်ႈပဵၼ်လႆႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၵေႃႈလူဝ်ႇလႆႈႁူႉတူဝ်ၸဝ်ႈၵဝ်ႇၼၼ်ႉၶႃႈၼႃႇၼႆ။ ပေႃးဝႃႈႁဝ်းၶႃႈယူႇလီၵိၼ်ဝၢၼ်ၼၼ်ႉၼႆ မၼ်းၵေႃႈလီယဝ်ႉၼႆၶႃႈၼေႃႈ။ ပီးပီးယွမ်ယွမ်ၼၼ်ႉ မၼ်းၵေႃႈပဵၼ်လွင်ႈၶွင်မၼ်းၼႆႉ ၵေႃႈႁႂ်ႈႁၢင်ႈလီၵႂႃႇ တင်းမူတ်းတင်းသဵင်ႈ ပဵၼ်ၵႂၢမ်းလႆႈ ၵမ်ႈၽႃႈၽႃႇယဝ်ႉၶႃႈၼႆ။ ၼၼ်ႉၼေႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၵေႃႈဢဝ်ဝႆႉပၼ်ဢိတ်းဢွၼ်ႇၼိုင်ႈၼၼ်ႉၶႃႈၼႃႇ ၼႂ်းတီႈသႄႉတီႈၼႄမၼ်း ၵမ်ႈမႃးႁၢင်ႈလီၼႃႇ ဢလႃး မီးတီႈသႄႉတီႈၼႄၵေႃႈ မၼ်းႁိုဝ်လႆႈၵေႃႈၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵမ်းၼႆႉ ဝႃႈလူၺ်ႈလွင်ႈတၢင်းဢၼ်ၼၼ်ႉမႃးယဝ်ႉၼႆၶႃႈ။ မိူဝ်ႈၵႆႈ ဢီးမူႇၶဝ်ၼူၼ်းလၢတ်ႈဝႃႈ တေမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈဝႃႈ လွင်ႈတိုၵ်းယႃႈယႃ တိုၵ်းယႃႈယႃ တီႈႁဝ်းလူဝ်ႇလႆႈမီးဝႆႉ တီႈၼႂ်းႁိူၼ်းႁဝ်းၼႆၼၼ်ႉၶႃႈ။ တေမီးဢီႈသင်ၽွင်ႈၶႃႈလႃႇၼႆၶႃႈ ပီႈၼွင်ႉၶဝ်ၶႃႈ။ ႁဝ်းၶႃႈၵေႃႈ မႃးတူၺ်းၸွမ်းၵၼ်ၼႆၼၼ်ႉၶႃႈၼေႃႈ။ မၼ်းၵေႃႈထုၵ်ႇလီလႆႈႁူႉဝႆႉၼၼ်ႉၶႃႈၼႃႇၼႆ။ ၵွပ်ႈပိူဝ်ႈၼၼ်လႄႈ တိုၵ်းယႃႈယႃ ဢၼ်ထုၵ်ႇလီလႆႈမီးဝႆႉၼႂ်းႁိူၼ်း ဢမ်ႇဝႃႈပဵၼ်ၶၢဝ်းလႂ်ၵေႃႈယဝ်ႉ တိုၼ်းလူဝ်ႇလႆႈမီးဝႆႉၼၼ်ႉၼႆၶႃႈ။ ၵေႃႈတေလူဝ်ႇလႆႈမီးဝႆႉ ႁိူၼ်းၼိုင်ႈလင်ၼႆႉ တိုၼ်းလူဝ်ႇလႆႈမီးတိုၵ်းယႃႈယႃ။ ၵူၺ်းၵႃႈ ယႃႇပေဢဝ်လႃႈလီဢဝ်ဝႆႉတႅမ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ လုၵ်ႈဢွၼ်ႇဢၼ်မေႃၵၢၼ်းၼႃႇ လုၵ်ႈဢွၼ်ႇ ပေႃးႁဝ်းမီးလုၵ်ႈလၢၼ်ၶဝ် ၸၢင်ႈဢဝ်ယိပ်းမႃးၵိၼ်လႆႈ ႁႂ်ႈဢဝ်ဝႆႉတီႈသုင်ၶႃႈၼႃႇ တီႈလုၵ်ႈဢွၼ်ႇၶဝ်ဢမ်ႇယိုၼ်ႈထိုင်လႆႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ယႃႈယႃ ဢၼ်ထုၵ်ႇလီလႆႈမီးဝႆႉတီႈႁိူၼ်း ယဝ်ႉၵေႃႈ ၼႂ်းၶၢဝ်းၾူၼ်ၼႆႉ ထုၵ်ႇလီလႆႈမီးၼၼ်ႉၼႆၵေႃႈ တေလႆႈမီးၼိုင်ႈ ယႃလူတ်းယွမ်း လူမ်းမႆႈၶႆႈၼၢဝ်ၼႆၶႃႈ၊ ယႃၽႃႇရႃႇသီႇတႃႇမေႃးႁႃႉ၊ ယႃဢၼ်တေလူတ်းယွမ်းလူမ်းမႆႈၶႆႈၼၢဝ် ၸိူဝ်းၼႆႉၶႃႈၼေႃႈ၊ ဢၼ်ၸဵပ်းဢၼ်ပူတ်ႇ ၸိူဝ်းၼႆႉၶႃႈ။ ဢၼ်ထီႉသွင်ၵေႃႈ တေပဵၼ် ယႃလူတ်းယွမ်း ယႃၵႄႈၽႄႉ ယႃဢၼ်တေ ယႃလူတ်းၼမ်ႉမုၵ်ႈၼႆၶႃႈ လႄႈ ယႃလူတ်းယွမ်းၶီႈမုၵ်ႈယွႆႉ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ယဝ်ႉၵေႃႈ ဢၼ်ထီႉသၢမ်ၵေႃႈ တေပဵၼ်ၽူင် ORS ဢမ်ႇၼၼ်ၵေႃႈ ၵိူဝ်ႁႄႈၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ တေမီး ပေႃးဝႃႈႁဝ်းတွင်ႉၵႂႃႇႁႃႉၼႆၶႃႈ ႁိူဝ်ႉငၢႆႈၼႃႇႁႃႉ သုမ်းႁိူဝ်ႇၵႂႃႇၼမ်ႁႃႉၼႆၵေႃႈ ၵိၼ်ပၼ်ၵိူဝ်ႁႄႈၼႆၼႆၶႃႈ။ ဢၼ်ထီႉသီႇ တေပဵၼ်ယႃထၢၼ်ႇၶႃႇပွၼ်ႇၼႆၶႃႈ။ ယႃထၢၼ်ႇဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈဢဝ်ထၢၼ်ႇ မၼ်းတေမီးဝႆႉ ပေႃးဝႃႈႁဝ်းၶႃႈတွင်ႉႁႄႉတွင်ႉဢိဝ်ႇၼႆ မၼ်းတေမီးဝႆႉ မဵတ်ႉလမ်လမ် ပႆႇဢဝ်သီလမ်လမ် ယႃႈၽူင်ထၢၼ်ႇ ပိူၼ်ႈတေမီးၶၢႆဝႆႉတီႈႁွင်ႈၶၢႆယႃၶႃႈၼေႃႈ ပီႈၼွင်ႉၶဝ်ၶႃႈ။ တီႈၸပ်းဝႆႉထႅင်ႈ ယဝ်ႉၵေႃႈ တေမီးထႅင်ႈဢၼ်ၼိုင်ႈၵေႃႈ တေပဵၼ် ၶႃႇရႃႇမၢႆႇ လူဝ်ႇသျိၼ်ႇ ၼႆၶႃႈ။ ၵဵဝ်ႇၵပ်းလွင်ႈၶူမ်းၶူမ်းၵၢႆးၵၢႆးႁႃႉ ၼႆၶႃႈၼေႃႈ၊ ပဵၼ်တုမ်ႇပဵၼ်ၶူမ်း ပဵၼ်ဢီႈသင်ႁႃႉ ၼႆ လူမ်းၽိတ်ႉႁႃႉ ၸိူဝ်းၼႆႉၶႃႈ။ ႁဝ်းၵေႃႈဢဝ် ၶႃႇရႃႇမၢႆႇ ၼႆႉ မႃးတႃးသႂ်ႇ ဢမ်ႇၸႂ်ႈၵိၼ်ၶႃႈၼႃႇ ဢၼ်တႃး။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ တေပဵၼ် ယႃႈသုတ်ႇ ယႃႈၼူမ် ယႃႈမွင်ႇ ၽယုၵ်ႈသီႇ ၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ တေမီးထႅင်ႈၼႆၶႃႈ ယႃႈထႅင်ႈ မိူၼ်ၼင်ႇဝႃႈ ယႃႈလၢင်ႉတႃႁႃႉ ၼႆ ဢႅလ်ႇၵေႃႇႁေႃးႁႃႉ ၸဵမ်ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ် ထုၵ်ႇလီလႆႈမီးဝႆႉ။ ယႃႈလၢင်ႉတႃတႄႉၵေႃႈ ပေႃးဢဝ်ဢွၵ်ႇၸႂ်ႉယဝ်ႉၼႆၵေႃႈ တေၸႂ်ႉလႆႈထႅင်ႈလႄႈ ၵေႃႈလႄႈပႅတ်ႈ။ ယဝ်ႉၵေႃႈ ယႃႈတင်းမူတ်းတင်းသဵင်ႈ ဢၼ်ပီႈမူၵ်ႉၶၢဝ်ၼုတ်ႉလၢတ်ႈမႃးဝႆႉၼၼ်ႉ မၼ်းတေမီးမိူဝ်ႈႁဵတ်းမၼ်း မိူဝ်ႈႁဵတ်းဢွၵ်ႇမႃး ယဝ်ႉၵေႃႈ မိူဝ်ႈမူတ်းဢႃႇယု။ ဢမ်ႇၸႂ်ႈဝႃႈ ဢဝ်ဝႆႉထိုင် 10 ပီ 20 ပီၵေႃႈ တိုၼ်းမီးဝႆႉ ႁဵတ်းၼၼ်ၵေႃႈ ဢမ်ႇၸႂ်ႈ လူဝ်ႇလႆႈတူၺ်းၵွၼ်ႇၶႃႈ။ ယႃႈၼႃႇ ႁဝ်းၶႃႈ ဢဝ်မီးဝႆႉတိူဝ်ႉ ယႃႈတီႈႁိူၼ်းႁဝ်းၶႃႈၼၼ်ႉ မၼ်းၸွင်ႇပႆႇမူတ်းဢႃႇယုႁိုဝ်။ ပေႃးမၼ်းပႆႇမူတ်းဢႃႇယုၼႆၵေႃႈ ၸႂ်ႉလႆႈ၊ ပေႃးမၼ်းမူတ်းဢႃႇယုၼႆၵေႃႈ ၸႂ်ႉဢမ်ႇလႆႈၵေႃႈ ၶိုၼ်းသိုဝ်ႉဢၼ်မႂ်ႇမႃးတႅၼ်းတၢင် ၸိူင်ႉၼင်ႇၼႆၶႃႈၼေႃႈ။ လူဝ်ႇလႆႈႁၢင်ႈႁႅၼ်းၵၼ်ဝႆႉ မီးဝႆႉၼႂ်းႁိူၼ်း ၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်တိုၵ်ႉယႃႈ ထုၵ်ႇလီလႆႈမီးဝႆႉတီႈႁိူၼ်းၼႆၼၼ်ႉၶႃႈ။ ဢဝ်မႃးတေပဵၼ်ၶၢဝ်းလႂ်ၵေႃႈယဝ်ႉ ဢဝ်မႃးၽၢၵ်ႇပၼ်ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ တိုၵ်ႉယႃႈယဝ်ႉ လွင်ႈၵဵဝ်ႇၵပ်းလွင်ႈပၢႆးယူႇလီယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ တွၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ်ၼႆၶႃႈ ယၢမ်းၽွင်းတေႃႈလဵဝ်ၼၼ်ႉၼႆၶႃႈ ပိူၼ်ႈၵေႃႈပိုၼ်ၽၢဝ်ႇဝႆႉဝႃႈၼႆၶႃႈ မိူဝ်ႈဝၼ်းထီႉ 29 လိူၼ် 10 2567 ပူၼ်ႉမႃး ၸွမ်းၼင်ႇပၵ်းပိူင် ครม. မိူဝ်ႈဝၼ်းၼၼ်ႉသေ ၼႆၼၼ်ႉၶႃႈ ႁႂ်ႈၸႂ်ႉၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်ၶႃႈ။ ယၢမ်းၽွင်းတေႃႈလဵဝ်ၼၼ်ႉၼႆၵေႃႈ ပိူၼ်ႈၶႂၢၵ်ႈပၼ်ၶၢဝ်းယၢမ်းၶႃႈ ပေႃႈမႄႈပီႈပီႈၼွင်ႉၼွင်ႉၶဝ်ၶႃႈ။ ပိူၼ်ႈၶႂၢၵ်ႈပၼ်ၶၢဝ်းယၢမ်း ႁႂ်ႈယူႇတေႃႇၵႂႃႇ တေႃႇပေႃးထိုင်လိူၼ်သဵင်ႈ ပီသဵင်ႈ တေႃႇပေႃးထိုင်ပီသဵင်ႈ ယူႇၵႂႃႇထႅင်ႈ 6 လိူၼ် ယွၼ်ႉပိူဝ်ႈဝႃႈ ၸႃႉၸိူဝ်းဢၼ်ၵႂႃႇတေႃႇဝတ်ႉတေႃႇဝႆႉ ယၢမ်းၽွင်းတေႃႈလဵဝ် ၽၢႆႇတၢင်းမိူင်းမၢၼ်ႈၶဝ် ပႆႇၽွမ်ႉႁဵတ်းပၼ် ထႅင်ႈတၢင်ႇလွင်ႈတၢင်ႇဢၼ်သေ မီးလွင်ႈၶွင်ႉၶမ်လၢႆလွင်ႈသေ ၽၢႆႇတၢင်းမိူင်းၸိုင်ႈထႆးၵေႃႈ ၸင်ႇၵွႆႈႁႃလိုဝ်းၵၼ် ဢုပ်ႇၵုမ်ၵၼ်သေဝႃႈ ႁႂ်ႈပၼ်တိုဝ်ႉတၢင်း ႁႂ်ႈပီႈၼွင်ႉႁဝ်းၶဝ်ၼၼ်ႉၼႆၶႃႈၼႃႇ ယူႇသဝ်းထႅင်ႈတၢင်းမိူင်းၸိုင်ႈထႆး လႆႈၵႂႃႇထႅင်ႈၼႆၶႃႈ 6 လိူၼ်ၼႆၶႃႈ။ တႃႇၸိူဝ်းဢၼ်မီးဝႂ်ၼဵမ်းလိတ်ႉ ယဝ်ႉၵေႃႈ ၸႂ်ႉဝႆႉ ဝႂ်ၼဵမ်းလိတ်ႉ ႁႂ်ႈၸဵမ်ၸိူဝ်းၼႆႉၶႃႈၼေႃႈ ပီႈၼွင်ႉၶဝ်ၶႃႈ ၸိူင်ႉၼင်ႇၼႆၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈတူၺ်းထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းဢၼ်ၼႆႉၵေႃႈ ပဵၼ်လွင်ႈတၢင်းထႅင်ႈၼိုင်ႈဢၼ် တီႈမၼ်းလီ တွၼ်ႈတႃႇႁဝ်းၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၼၼ်ႉၶႃႈၼႃႇၼေႃႈ။ ၵေႃႈမႃးၽၢၵ်ႇတွၼ်ႈတူၺ်းထိုင် ပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ယဝ်ႉၵေႃႈ ႁႂ်ႈမေႃယူႇမေႃၵိၼ်ၵႂႃႇ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ် ၼင်ႇႁိုဝ်ပေႃးတေငၢႆႈလူမ်ၸႂ်ၼၼ်ႉၶႃႈၼႃႇၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵေႃႈဢဝ်မႃးၽၢၵ်ႇတွၼ်ႈတူၺ်းထိုင် ပီႈၼွင်ႉႁဝ်းၶဝ် ဝႃႈ ပိူၼ်ႈၶႂၢၵ်ႈပၼ်ၶၢဝ်းယၢမ်း လွင်ႈဝတ်ႉလွင်ႈဝႆထႅင်ႈ 6 လိူၼ်ၼႆၼၼ်ႉၶႃႈ ၽၢႆႇၵြသူင်းရႅင်းငၢၼ်းၶဝ်ၼၼ်ႉ ၼႆၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵေႃႈမႃးၽၢၵ်ႇဝႆႉပၼ်ပီႈၼွင်ႉႁဝ်းၶဝ်။ လိူဝ်သေၼၼ်ႉ ထႅင်ႈဢၼ်ၼိုင်ႈၼႆၵေႃႈ ၵဵဝ်ႇၵပ်းလွင်ႈလွတ်ႈၽေး ၸွမ်းသဵၼ်ႈတၢင်းသၢႆတၢင်းၼၼ်ႉ ၵေႃႈၽၢႆႇတၢင်းႁွင်ႈၵၢၼ်ပလိၵ်ႈထႆးၶဝ်ၵေႃႈ တႄႇဢဝ်ဝၼ်းထီႉ 1 လိူၼ်မိထုၼႃး ဢမ်ႇၼၼ်ၵေႃႈ လိူၼ် 6 ၵႂႃႇ မိူဝ်ႈႁိုဝ်းၼၼ်ႉၼႆၶႃႈၼေႃႈ။ တူဝ်မိူင်းတေပူင်ၸႂ်ႉတိုဝ်းမၢႆမီႈ ႁေႃႈလူတ်ႉႁေႃႈၵႃး ႁၢဝ်ႈႁႅင်းၼႆၶႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းၸိူဝ်းၼႆႉ တေလႆႈသႂ်ႇမၢၵ်ႇႁူဝ်ႁႄႉၽေးၼႆၶႃႈ။ ၵေႃႉႁေႃႈလႄႈ ၵေႃႉသွၼ်ႉမၼ်းၸွမ်း သင်ၸိူဝ်ႉဝႃႈ ႁဵတ်းၽိတ်းၼႆ မႂ်တၢမ်ႇငိုၼ်း ၼိုင်ႈၵေႃႉ 2000 ဝၢတ်ႇ ယဝ်ႉၵေႃႈ ပေႃးထႅင်ႈၵူၼ်းသွၼ်ႉမၼ်းဢမ်ႇသႂ်ႇၵေႃႈ တေမႂ်ပဵၼ် 4000 ဝၢတ်ႇ ၸိူင်ႉၼင်ႇၼႆၶႃႈ။ ယၢင်ႇႁိုဝ်ပေႃးတေလွတ်ႈၽေး လႄႈ ဢမ်ႇပဵၼ်ၽေးၵိုင်ႉၵၢင်ႉ ထိုင်ဢသၢၵ်ႈသၢႆၸႂ်ၼၼ်ႉၼႆၵေႃႈ ႁဝ်းၶႃႈၵေႃႈ ထုၵ်ႇလီလႆႈႁဵတ်းၸွမ်းၼင်ႇ ၾိင်ႈပၵ်းပိူင်မၢႆမီႈ ၸွမ်းသဵၼ်ႈတၢင်းသၢႆတၢင်း လီလိူဝ်သေပိူၼ်ႈၼႆၼၼ်ႉၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈဢေႃႈ။ လိုဝ်ႈႁိူဝ်းလိုဝ်ႈၸႂ် ထွမ်ႇတူၺ်းထႅင်ႈ ၽဵင်းၵႂၢမ်းဝၢၼ်ႁူ ထုၵ်ႇၸႂ်ၵၼ်ထႅင်ႈလူးၵွၼ်ႇၶႃႈၼႃႈ။ မႂ်းလီႁူမ်သိူဝ်း မႂ်းတုၵ်ႉႁူမ်ၶီ ဢမ်ႇႁွၼ်ႇၵူဝ် လွင်ႈတၢင်းမႆႈသင်။ သွင်ႁူဝ်ၸႂ်ႁၵ်ႉႁူမ်သိုပ်ႇသဵၼ်ႈတၢင်း ဢမ်ႇဝႃႈတေထူပ်းလွင်ႈသင်မႃးၵေႃႈယႃႇ တေၸုင်ယိပ်းမိုဝ်းႁူမ်ႈပႆ ဢမ်ႇပၼ်ႁႂ်ႈသုမ်း သၢႆသဵၼ်ႈတၢင်းႁၵ်ႉဢွၼ်ႇႁဝ်း။ ဢမ်ႇမေႃၸၢၼ်လိုမ်းႁၵ်ႉၵိုမ်းၼႂ်းၸႂ် တေပဵၼ်ႁိုဝ်ၵေႃႈ ႁဝ်းတိုၼ်းႁၵ်ႉၵၼ်။ ဢမ်ႇပၼ်ႁႂ်ႈယွမ်းလွင်ႈၸႂ်ႁၵ်ႉႁဝ်း လွင်ႈသင်လႆႈၽိတ်းပိူင်ႈ ႁူမ်ႈမူၼ်းမႄးၵၼ် တႃႇပဵၼ်ၼႃႈႁိူၼ်းမူၼ်းႁၢင်ႈလီ ၶွတ်ႇၸႂ်ႁၵ်ႉၵိုမ်း တွၵ်ႇၸုမ်းႁၵ်ႉမၼ်ႈၵႅၼ်ႇဝႆႉ လၢႆလိူၼ်လၢႆပီဝၼ်းယဝ်ႉ သိုပ်ႇၶၢဝ်းတၢင်းယၢဝ်းမိူဝ်းၼႃႈၵွမ်ႈယၢၼ် တေထူပ်းလွင်ႈလီလွင်ႈၸႃႉၸိူင်ႉႁိုဝ်ၵေႃႈ ပွင်ႇၸႂ်ၼိူဝ်ၵၼ် ၽႂ်ႁၼ်ၵေႃႈႁႂ်ႈပေႃးဢၢမ်းၶွႆႈလူ သၢႆသဵၼ်ႈတၢင်းႁၵ်ႉသွင်ႁဝ်း။ မိူဝ်ႈလီႁူမ်သိူဝ်း မိူဝ်ႈတုၵ်ႉႁူမ်ၶီ ဢမ်ႇႁွၼ်ႇၵူဝ်လွင်ႈတၢင်းမႆႈသႅင် သွင်ႁူဝ်ၸႂ်ႁၵ်ႉႁူမ်သိုပ်ႇသဵၼ်ႈတၢင်း ဢမ်ႇဝႃႈတေထူပ်းလွင်ႈသင်မႃးၵေႃႈယႃႇ တေၸုင်ယိပ်းမိုဝ်းႁူမ်ႈပႆ ဢမ်ႇပၼ်ႁႂ်ႈသုမ်း သၢႆသဵၼ်ႈတၢင်းႁၵ်ႉဢွၼ်ႇႁဝ်း ဢမ်ႇမေႃၸၢၼ်လိုမ်းႁၵ်ႉၵိုမ်းၼႂ်းၸႂ် တေပဵၼ်ႁိုဝ်ၵေႃႈ ႁဝ်းတိုၼ်းႁၵ်ႉၵၼ် ဢမ်ႇပၼ်ႁႂ်ႈယွမ်းလွင်ႈၸႂ်ႁၵ်ႉႁဝ်း လွင်ႈသင်လႆႈၽိတ်းပိူင်ႈ ႁူမ်ႈမူၼ်းမႄးၵၼ် တႃႇပဵၼ်ၼႃႈႁိူၼ်းမူၼ်းႁၢင်ႈလီ ၶွတ်ႇၸႂ်ႁၵ်ႉၵိုမ်း တွၵ်ႇၸုမ်းႁၵ်ႉမၼ်ႈၵႅၼ်ႇဝႆႉ လၢႆလိူၼ်လၢႆပီဝၼ်းယဝ်ႉ သိုပ်ႇၶၢဝ်းတၢင်းယၢဝ်းမိူဝ်းၼႃႈၵွမ်ႈယၢၼ် တေထူပ်းလွင်ႈလီလွင်ႈၸႃႉၸိူင်ႉႁိုဝ်ၵေႃႈ ပွင်ႇၸႂ်ၼိူဝ်ၵၼ် ၽႂ်ႁၼ်ၵေႃႈႁႂ်ႈပေႃးဢၢမ်းၶွႆႈလူ သၢႆသဵၼ်ႈတၢင်းႁၵ်ႉသွင်ႁဝ်း။ ၶႃႈ ပီႈၼွင်ႉၶဝ် ဢၼ်တူၺ်းလႆႈႁၼ်ငဝ်းႁၢင်ႈသဵင် လႆႈသဵင်ယူႇယၢမ်းၽွင်းတေႃႈလဵဝ် လႆႈယိၼ်းယူႇယၢမ်းၽွင်းတေႃႈလဵဝ် ပဵၼ်တီႈႁူင်းပွႆႇသဵင် ၸိုင်ႈထႆး สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ ပိုၼ်ပွႆႇသဵင်ၵူႈဝၼ်းဝၼ်း ၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ၸွမ်းၶၢဝ်ႇမူဝ်းၶၢဝ်ႇၼူၼ်းၼႆၶႃႈ။ ႁဝ်းၶႃႈလႆႈလၢတ်ႈၵႂႃႇလၢႆလွင်ႈလၢႆဢၼ် ဢမ်ႇဝႃႈတေပဵၼ်ၶၢဝ်ႇငၢဝ်းၾိင်ႈၾႃႉၾူၼ်လူမ်းၶႃႈၼေႃႈ။ ယဝ်ႉၵေႃႈ တေမီးလွင်ႈပၵ်းပိူင်မၢႆမီႈ ဝၼ်းလိုဝ်ႈၵၢၼ်ၼႆၶႃႈ။ ဝၼ်းလိုဝ်ႈၵၢၼ် 4 ဝၼ်းၼႆၶႃႈၼေႃႈ။ တွၼ်ႈတႃႇႁူင်းႁဵၼ်း ယဝ်ႉၵေႃႈ ဢွင်ႈတီႈႁဵတ်းၵၢၼ်ၶႃႈ ၶုၼ်မိူင်းၶဝ် ၸဵမ်ၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ တေမီးၵဵဝ်ႇၵပ်းလွင်ႈ ဢဝ်ဝတ်းဝႆႉ ပီႈၼွင်ႉႁႅင်းၵၢၼ်ယၢၼ်မိူင်းပိူၼ်ႈ ၶႂၢၵ်ႈပၼ်ၶၢဝ်းယၢမ်း ႁႂ်ႈယူႇၵႂႃႇတၢင်းမိူင်းၸိုင်ႈထႆးလႆႈ ထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈ ထႅင်ႈ 6 လိူၼ်ၼႆၼၼ်ႉၶႃႈ။ ယဝ်ႉၵေႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶၢဝ်ႇငၢဝ်းၵၼ်ၼႆၶႃႈၼေႃႈ။ ဢၼ်ႁဝ်းၶႃႈၶတ်းၸႂ်ဢဝ်မႃးၾၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၼၼ်ႉ ၸိူင်ႉၼင်ႇၼႆၶႃႈဢေႃႈ။ မႃးတူၺ်းၼႆၼၼ်ႉၶႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်း တင်း မိူဝ်ႈလုၵ်ႈဢွၼ်ႇ 3 ၶူပ်ႇ ထုၵ်ႇဢဝ်တၢႆသေၼႆၶႃႈ ပူတ်းဢဝ်ၵႂႃႇပေႇႁူၶမ်း တီႈတိူင်းတႃႈၵုင်ႈၼႆၶႃႈ။ လုၵ်ႈဢွၼ်ႇယိင်း ဢသၢၵ်ႈ 3 ၶူပ်ႇ ထုၵ်ႇဢဝ်တၢႆသေ ပူတ်းဢဝ်ၵႂႃႇပေႇႁူၶမ်းၵူႈၼိုင်ႈ။ လွင်ႈၼႆႉပဵၼ်ၵႂႃႇတီႈတၢင်းၼႃႈတၢင်းဢွၵ်ႇ ၸႄႈဝဵင်းလၢႆႇတႃႇယႃႇၼႆၶႃႈ။ ယဝ်ႉၵေႃႈ တိူင်းတႃႈၵုင်ႈၼၼ်ႉၼႆၶႃႈၼေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 2025 ယၢမ်းၵၢင်ဝၼ်း 11 မူင်းၶိုင်ႈၼၼ်ႉ မီးမႄႈပုမ်လူင်ၵေႃႉၼိုင်ႈ ဢႃႇယုတေလႆႈမွၵ်ႈ 35 ပီ မႃးတီႈႁိူၼ်း ဢူးၸေႃႇမူဝ်းရၢႆႇ လႄႈ တေႃႇဢေးၸၼ်ႇတႃႇမူးၶဝ်ၼႆၶႃႈၼေႃႈ ဢၼ်မီးဝႆႉတီႈဝၢၼ်ႈရၶၢႆႇယူဝ်းလေးၼႆၶႃႈ တိူင်းတႃႈၵုင်ႈၼၼ်ႉသေ လၢတ်ႈဝႃႈ ၶႂ်ႈၶၢတ်ႈႁိမ်ႁိူၼ်း တီႈၼႂ်းဝၢၼ်ႈရၶၢႆႇယူဝ်းလေးၼႆၼၼ်ႉၶႃႈ ဝႃႈၼႆသေၶႃႈ။ ၽူဝ်မေးၵေႃႈ ဝူၼ်ႉႁၼ်ထိုင်ၵၢင်ၸႂ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ဝူၼ်ႉဝႃႈပဵၼ်မႄႈပုမ်လူင်လႄႈ တေၵႂႃႇၸွႆႈႁိူၼ်းၶၢတ်ႈပၼ်သေ ႁႂ်ႈမႄႈပုမ်လူင်ၼၼ်ႉ လိုဝ်ႈပႂ်ႉဝႆႉတီႈႁိူၼ်းၶႃႈ။ ထိုင်မႃးယၢမ်းႁူဝ်ၶမ်ႈ မွၵ်ႈ 5 မူင်းၵေႃႈ ပဵၼ်လုၵ်ႈယိင်းဢွၼ်ႇၶဝ် ဢသၢၵ်ႈ 3 ၶူပ်ႇ ၸိုဝ်ႈႁွင်ႉ ယတၼႃႇၼႆၶႃႈ တေၵႂႃႇသိုဝ်ႉတၢင်းၵိၼ်ၸွမ်းဢူးလုင်းမၼ်းၼႆၶႃႈ ဢူးတီႇႁၼ်ၼႆႉၼႆၶႃႈၼေႃႈ။ ၶႃလုင်းလၢၼ်ဢွၼ်ၵၼ်ၵႂႃႇႁိူၼ်းၵၢပ်ႇ ၵေႃႈပဵၼ်မႄႈပုမ်လူင်ၼၼ်ႉၵေႃႈ ၼႅတ်ႈၵႂႃႇၸွမ်းလင်ၶႃသေ ၽိူဝ်ႇထိုင်ပွတ်းတၢင်း မၼ်းၼၢင်းလၢတ်ႈ တီႈႁႃၼႆဝႃႈ လိုမ်းဢႅပ်ႇငိုၼ်းတီႈႁိူၼ်း ဢၼ်မၼ်းလိုဝ်ႈၼၼ်ႉႁေ ပိုင်ႈမိူဝ်းဢဝ်ပၼ်ၵမ်းၼိုင်ႈ လုၵ်ႈဢွၼ်ႇယိင်းတႄႉၵေႃႈ တေတူၺ်းဝႆႉပၼ်ၵူၺ်း ဝႃႈၼႆၼၼ်ႉၶႃႈ။ ၵေႃႉပဵၼ်ဢူႈလုင်းလုၵ်ႈဢွၼ်ႇၵေႃႈ ၶိုၼ်းမိူဝ်းဢဝ်ပၼ်ဢႅပ်ႇငိုၼ်းတီႈႁိူၼ်း ဢၼ်ဢမ်ႇႁၼ်လႄႈ ၼႅတ်ႈမႃးၶိုၼ်း။ ၵူၺ်းၵႃႈ မႄႈပုမ်လူင်လႄႈ လၢၼ်ယိင်းမၼ်း ႁၢႆလၢႆၵႂႃႇတင်းသွင်ၵေႃႉ။ ထိုင်မႃးတီႈဝၼ်းထီႉ 28 လိူၼ်ထူၼ်ႈ 5 2025 ယၢမ်းၵၢင်ၼႂ်ၼၼ်ႉ လႆႈၵႂႃႇထူပ်းႁၼ်တူဝ်တၢႆ လုၵ်ႈဢွၼ်ႇယိင်း မႃးရတၼႃႇ ဢသၢၵ်ႈ 3 ၶူပ်ႇၼၼ်ႉ တီႈၼႂ်းၼမ်ႉႁွင်ႈ ႁူင်းၸၢၵ်ႈငူၺ်ႇပိၼ်ႇလႄႇ ႁိမ်းၶူဝ်သူၺ်ႇပီႇတႃႇၼၼ်ႉသေ ပေႇႁူဢၼ်တိုဝ်းဝႆႉၼၼ်ႉၵေႃႈ ဢမ်ႇမီးယဝ်ႉၼႆၶႃႈ။ မိူဝ်ႈၽူႈမီးပုၼ်ႈၽွၼ်းၶဝ် ၸႅတ်ႈတူၺ်းတူဝ်တၢႆၵေႃႈ ထုၵ်ႇၺႃးတဵၵ်းၸူမ်ၼမ်ႉတၢႆၼႆၶႃႈ။ ၵူၼ်းၼႂ်းပိုၼ်ႉတီႈၵေႃႈလၢတ်ႈဝႃႈ မိူဝ်ႈလႆႈႁူႉဝႃႈ လုၵ်ႈဢွၼ်ႇႁၢႆၼႆၵေႃႈ ဢွၼ်ၵၼ်ၸွမ်းႁႃယူႇ ၵူၺ်းၵႃႈဢမ်ႇႁၼ်။ ၽိူဝ်ႇထိုင်ထႅင်ႈဝၼ်းၼိုင်ႈ လႆႈငိၼ်းဝႃႈ ထူပ်းႁၼ်တူဝ်တၢႆလုၵ်ႈဢွၼ်ႇ တီႈၼႂ်းၼမ်ႉႁွင်ႈ ႁူင်းၸၢၵ်ႈငူၺ်ႇပိၼ်ႇလႄႇ ႁိမ်းၶူဝ်သူၺ်ႇပီႇတႃႇၼၼ်ႉလႄႈ ၶိုၼ်းၼႅတ်ႈဢွၼ်ၵၼ်ၵႂႃႇတူၺ်းသေ ပဵၼ်လုၵ်ႈဢွၼ်ႇယိင်း ဢၼ်ႁၢႆၵႂႃႇၸွမ်းမႄႈပုမ်လူင်ၼၼ်ႉၼႆၶႃႈ။ ၵဵဝ်ႇလူၺ်ႈလွင်ႈတၢႆလုၵ်ႈဢွၼ်ႇယိင်း ဢသၢၵ်ႈ 3 ၶူပ်ႇၼႆႉတႄႉၵေႃႈ တိုၵ်ႉၸွမ်းႁႃ မႄႈပုမ်လူင် ဢႃႇယု 35 ပီၼၼ်ႉယူႇၼႆၼၼ်ႉၶႃႈ။ လွင်ႈတၢင်းၸိူဝ်းၼႆႉၵေႃႈ လီၵူဝ်ၼၼ်ႉၶႃႈၼေႃႈ။ ဢီႈသင်သေဢမ်ႇဝႃႈ ယႃႇပေလႃႈလႄႇဝႆႉၸႂ် တမ်းၸႂ်ၽႂ်သေဢိတ်းၼႆၼၼ်ႉၶႃႈ။ ယၢမ်းၽွင်းတေႃႈလဵဝ်ၼၼ်ႉၼႆၶႃႈၼေႃႈ မၼ်းလီၵူဝ်ၼႃႇၼႆၶႃႈ။ ႁၼ်ၼႃႈဢမ်ႇႁၼ်ၸႂ်ၶႃႈၼေႃႈ။ ယႃႇပေပေႃးလီလႆႈယုမ်ႇၸႂ်ၽႂ်သေပွၵ်ႈၼႆၼၼ်ႉၶႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈ။ ၸွမ်ၽွင်းလူင်မိူင်းထႆးၵေႃႉၵဝ်ႇ လႄႈ ၽူႈၵိူဝ်းၵုမ်ၼႆၶႃႈ ၸုမ်းမိူင်းဢႃႇသီႇယၼ်ႇၶဝ် ထၵ်ႉသိၼ် ၶျိၼ်ႇၼဝတ်ႉ မွၵ်ႇလၢတ်ႈၼႄဝႃႈ ပေႃးသိုၵ်းဝႃႉ ဢမ်ႇၵိုတ်းပႅတ်ႈလွင်ႈႁဵတ်းဢွၵ်ႇယႃႈမဝ်းၵမ်သေ တေသိုပ်ႇႁဵတ်းယူႇၸိုင် တေမၢတ်ႈပဵၼ်ၽူႈၶဵၼ်သေ တေၶဝ်ႈၵႂႃႇၽဵဝ်ႈမူၺ်ႉၼႆၼၼ်ႉၶႃႈ။ မၼ်းၸဝ်ႈၵေႃႈလၢတ်ႈပႃးၵႂႃႇ တီႈၼႂ်းၶေႃႈၵႂၢမ်းဢၼ်မွၵ်ႇလၢတ်ႈ တီႈပၢင်ၵုမ်ၼႆၶႃႈ ပၵ်းတႃပႂ်ႉတူၺ်းလွင်ႈယႃႈမဝ်းၵမ် တၢင်းၽိတ်းၶၢမ်ႈမိူင်း လႄႈ လွင်ႈၶဵင်ႇတႃႉ ဢၼ်ႁဵတ်းသၢင်ႈၵႂႃႇ တီႈၼႂ်းလုမ်းငဝ်ႈငုၼ်း ၵေႃႇမတီႇၽဵဝ်ႈမူၺ်ႉယႃႈမဝ်းၵမ် တီႈၵုင်းထဵပ်ႈ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 5 2025 ဝႃႈ ယၢမ်းဝၢႆးဝၼ်းၼၼ်ႉ မၼ်းၸဝ်ႈၵေႃႈလၢတ်ႈဝႃႈ ယႃႈမဝ်းၵမ်ၼၼ်ႉ ပဵၼ်ၽေးဢၼ်ယႂ်ႇလူင် ဢၼ်ႇတရႄႇ တွၼ်ႈတႃႇမိူဝ်းၼႃႈ လႄႈ ဝၼ်းမိူဝ်ႈၼႆႉမိူဝ်းၼႃႈၼၼ်ႉၶႃႈၼေႃႈ။ ပဵၼ်လုၵ်ႈလၢၼ်သႅၼ်းႁုၼ်ႈမႂ်ႇ ပေႃးဢမ်ႇၼႅတ်ႈၽဵဝ်ႈမူၺ်ႉ တေပဵၼ်ၽေး တေႃႇဢသၢၵ်ႈသၢႆၸႂ် လႄႈ သႅၼ်းႁုၼ်ႈမႂ်ႇ တီႈဢၼ်ႁဵတ်းဢွၵ်ႇယႃႈၵမ်ႈၼမ်ၼၼ်ႉ ပိူင်လူင်မၼ်းၵေႃႈ တေပဵၼ်ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဢၼ်ၸပ်းၵၼ်တင်းလႅၼ်လိၼ်သၢမ်ၸဵင်ႇၶမ်း ၼႂ်းပိုၼ်ႉတီႈၸုမ်းယိပ်းၵွင်ႈၵၢင်ႇၶဝ်ၸိူဝ်းၼႆႉၼႆၵေႃႈ မီးဝႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ၵူႈပွၵ်ႈ တေလႆႈပႂ်ႉတီႉၺွပ်းယႃႈမဝ်းၵမ် ဢၼ်ၶၢမ်ႈမႄႈၼမ်ႉၶွင်မႃး ၵူၺ်းၵႃႈ ဢၼ်ပဵၼ်လၢႆးၵႄႈပၼ်ႁႃ ပျႃႉတၼႃႇပၢႆမၼ်းၼၼ်ႉၵူၺ်းၼၼ်ႉၶႃႈၼေႃႈ။ ဢမ်ႇၸႂ်ႈလႆႈၵႄႈၶႆတီႈငဝ်ႈမၼ်း။ ၵူၺ်းၵႃႈ ယၢမ်းၽွင်းတေႃႈလဵဝ်ၼၼ်ႉ ၼင်ႇႁိုဝ်ပေႃးတေၵုမ်းထိင်းၵၼ်လႆႈၼၼ်ႉၼႆၵေႃႈ ပိူၼ်ႈၵေႃႈႁႄႉႁၢမ်ႈၼႆၼၼ်ႉၶႃႈၼေႃႈ။ ၼင်ႇႁိုဝ်ပေႃးတေဢမ်ႇၽႄႈလၢမ်းၵႂႃႇ ၸဵမ်ၸိူင်ႉၼင်ႇၼႆၶႃႈ။ ဢမ်ႇၸႂ်ႈဝႃႈမီးၸုမ်းသိုၵ်းဝႃႉၵူၺ်း ဢၼ်ၸုမ်းလဵဝ်ၵူၺ်းၶႃႈၼေႃႈ။ ယႃႈမဝ်းၵမ်ၼၼ်ႉ ပဵၼ်ၽေးၵူႈၽၢႆႇၽၢႆႇ ၵူႈၸုမ်းၸုမ်း ဢၼ်တေႁဵတ်းတွၼ်ႈတႃႇႁႃပၢႆးမၢၵ်ႈမီး တွၼ်ႈတႃႇသုၼ်ႇတူဝ် ယဝ်ႉၵေႃႈ တင်းၼမ်တင်းလၢႆၼႆၼၼ်ႉၶႃႈ။ ပဵၼ်ၽေးတေႃႇၵူၼ်းႁဝ်းၼႆၶႃႈ။ ၶတ်းၸႂ်တိုၵ်းတေႃႇၽဵဝ်ႈမူၺ်ႉတႃႇသေႇၵေႃႈ ဢမ်ႇငၢႆႈငၢႆႈ။ ၼႂ်းၼႃႈတီႈၵုမ်းၵမ်သိုၵ်းဝႃႉၼႆႉၵေႃႈ ပဵၼ်လႆႈပိုၼ်ၽၢဝ်ႇ ႁႂ်ႈလုမ်ႈၾႃႉႁူႉထိုင် ၸဵမ်မိူဝ်ႈပီ 2015 ဝႃႈ ပဵၼ်ၼႃႈလိၼ်လွတ်ႈၵၢင်းယႃႈမဝ်းၵမ်ၼႆၶႃႈ။ ၵူၼ်းၽုၵ်ႇၽိၼ်ႇ ႁဵတ်းဢွၵ်ႇသိုဝ်ႉၶၢႆ တေႃႉတၢင်ႇသူႇသမ်းယႃႈမဝ်းၵမ်ၸိူဝ်းၼႆႉ ႁဝ်းပၼ်တၢမ်ႇတၢင်းၽိတ်း ၼၵ်းၼၵ်းၼႃၼႃလႄႈ ပဵၼ်မိူင်းဢၼ်ၸႂ်ႉတိုဝ်းယႃႈမဝ်းၵမ် ဢေႇတီႈသုတ်းသမ်ႉ ဝႃႈၼႆယူႇ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ၼင်ႇႁိုဝ်ပေႃးတေဢမ်ႇမီးၼၼ်ႉ ႁဝ်းၶႃႈၵေႃႈ ထုၵ်ႇလီလႆႈဢွၼ်ၵၼ် ႁဝ်းထုၵ်ႇလီလႆႈဢွၼ်ၵၼ် ငိူင်ႉဝႄႈၽဵဝ်ႈမူၺ်ႉ ပၵ်းတႃလူလွမ်တူၺ်းထိုင်ၵၼ်ၸွမ်း။ တေႃႈလဵဝ်ၼၼ်ႉၵေႃႈ ယႃႈမဝ်းၵမ်ၼႆႉၵေႃႈ ၽႄႈလၢမ်းလိူင်ႇၼႅၼ်ႇမႃး ၵူႈမဵဝ်းမဵဝ်း ဢေႃႈ တေပဵၼ်မိူၼ်ၼင်ႇ ၶျွၵ်ႉၵူဝ်ႇလႅတ်ႉႁႃႉ မႃးၼႂ်းၽွတ်ႉလႅၼ်းယႃႈၾႆးၾႃႉႁႃႉ တေႃႈလဵဝ်ၼႆႉ ၼႂ်းလႅၼ်းယႃႈၾႆးၾႃႉၽွတ်ႉၼႆႉ ပိူၼ်ႈသႂ်ႇပႃးတင်းယႃႈမဝ်းၵမ် ၸင်ႇလူးၵွၼ်ႇ မၢင်ၵေႃႉသုပ်ႇၵႂႃႇယဝ်ႉၼႆ ၸင်ႇပဵၼ်ၽေးၶႃႈ။ တွင်ႈႁၼ်ၶႃႈ ၼႂ်းၶလိပ်ႉဢၼ်ၼိုင်ႈ ၼမ်ႉတေလႆဢွၵ်ႇမႃးတီႈၶုၼ်ႈ တင်းလိူတ်ႈတေလႆဢွၵ်ႇမႃးတီႈတၢင်းၶုၼ်ႈ ၼင်ႇၼႆ ဢမ်ႇထၢတ်ႇဢမ်ႇဝၢႆးၶႃႈၼေႃႈ။ ယွၼ်ႉပိူဝ်ႈၼၼ် လွင်ႈတၢင်းၸိူဝ်းၼႆႉၼၼ်ႉ ပီႈၼွင်ႉၶဝ်ၵေႃႈ လူဝ်ႇလႆႈဝႆႉၾၢင်ႉၼႆၶႃႈ။ လွင်ႈလႅၼ်းယႃႈၾႆးၾႃႉ တၢင်းမိူင်းၸိုင်ႈထႆး ပတ်းပိုၼ်ႉ ပိူၼ်ႈၵေႃႈၽဵဝ်ႈမူၺ်ႉၵၼ်ယူႇၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈ မီးဝႆႉၵပ်းတူဝ်ႁႃႉ ၺႃးႁၼ်ႁႃႉၼႆ တေလႆႈမႂ်တၢမ်ႇငိုၼ်း မိူၼ်ၼင်ႇသိုဝ်ႉ တူဝ်ယၢင်ႇမၼ်း သိုဝ်ႉ 100 ၼႆ ပိူၼ်ႈၵေႃႈ တႃႇသီႇပုၼ်ႈ ပိူၼ်ႈၵေႃႈတေၶိုၼ်းမႂ်တၢမ်ႇငိုၼ်း ၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ ၽဵဝ်ႈလၢႆလွင်ႈလၢႆဢၼ်ၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေဢမ်ႇပဵၼ်ၽေး တွၼ်ႈတႃႇသႅၼ်းႁုၼ်ႈမႂ်ႇ ယဝ်ႉၵေႃႈ သႅၼ်းႁုၼ်ႈၵဝ်ႇ ၸိူဝ်းသူၶဝ်ႁဝ်းႁႃး ဢၼ်တီႈဢီႈသင်ဢွၵ်ႇမႃးမႂ်ႇၵေႃႈ လူဝ်ႇလႆႈၸၢမ်းတူၺ်းၼၼ်ႉၼႆ လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၸိူင်ႉၼင်ႇၼႆယဝ်ႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ လိုဝ်ႈႁိုဝ်လိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းဝၢၼ် ႁူဝ်ထုၵ်ႇၸႂ်ၵၼ်ထႅင်ႈလူးၵွၼ်ႇၶႃႈၼႃႈ။ သူင်ႇၶိုၼ်းမႃး ဢုပ်ႇဢူဝ်းၸွမ်းၵၼ်ထႅင်ႈၵမ်းၼိုင်ႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ တွၼ်ႈတႃႇၽဵင်းၵႂၢမ်းပီႈၼွင်ႉၶဝ် ဢၼ်ယွၼ်းၵၼ်ၶဝ်ႈမႃးၼႆၶႃႈၼေႃႈ ၶတ်းၸႂ်ပိုတ်ႇပၼ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ယူႇၶႃႈၼႃႈ။ ၶႅၼ်းတေႃႈပႂ်ႉဝႆႉဢိတ်းဢွၼ်ႇၼိုင်ႈၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဵတ်းၸွမ်းၼင်ႇ ၶပ်ႉမၢႆတီႈပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃး လၢႆတီႈလၢႆတၢင်းၸွမ်း ဢမ်ႇဝႃႈတေပဵၼ်တၢင်းႁိူၼ်းသွမ်ႈ ဢမ်ႇဝႃႈတေပဵၼ်တၢင်းၾူၼ်းၼႆၶႃႈ လၢႆတီႈလၢႆတၢင်းၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ တူၵ်းတၢင်းၼႂ်း ဢမ်ႇမေႃယဵၼ်းသဵမ်ႈဝႆႉၼႂ်းၸႂ်။ ယုမ်ႇလႄႈယိင်း ၼွင်ႉၸၢႆးပီႈ ယွၼ်းမွပ်ႈလၢတ်ႈဢိတ်းၼိုင်ႈ။ ဢူဝ်း ဢူဝ်း ၼွင်ႉ ၸၢမ်ႁွင်ႇဢိူၺ်း။ ႁဝ်းၶႃႈတင်းပဵင်း ၸွင်ႇတေမီးဝႆႉႁႃႉ ၼႂ်းတႃ လွင်ႈႁႃတူၺ်း ယၵ်ႉထူပ်းမႅၼ်ႈၺႃး သၢၵ်ႈမိူဝ်ႈယၢမ်းလႂ်။ ဢူဝ်း ဢူဝ်း ၼွင်ႉ ၸၢမ်ႁွင်ႇဢိူၺ်း။ မၼ်းႁၵ်ႉၵူၺ်း ပႆႇတဵမ်ထူၼ်ႈၼွင်ႉ ၵတ်းယဵၼ် မေႃႁၢင်ႈလီၼႂ်းမၼ်းၸွင်ႇမီး။ ၸႂ်တူၵ်းလိုၼ်း ဢမ်ႇၶႂ်ႈပဵၼ်လႄႈ ၼွင်ႉဢိူၺ်း ပေၸႂ်လမ်ဝၢင်း ၶွင်ၵူၼ်းတႃပီ ယွၼ်းႁၵ်ႉၼိူဝ်သူ ဢူဝ်း ပီႈယွၼ်းႁၵ်ႉၼွင်ႉၸၢမ်ႁွင်ႇ ဢူဝ်း ပီႈယွၼ်းႁၵ်ႉၼွင်ႉၸၢမ်ႁွင်ႇ ဢူဝ်း ပီႈႁဝ်းႁၵ်ႉၼွင်ႉၸၢမ်ႁွင်ႇ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ ၶွပ်ႈၸႂ်ထိုင် ၶေႃႈထၢမ် ဢၼ်တီႈထၢမ်ၵၼ်ၶဝ်ႈမႃး တင်းၼမ်တင်းလၢႆၼႆႉၶႃႈၼေႃႈၶႃႈ ၵေႃႈၶတ်းၸႂ်တွပ်ႇပၼ်ၼႆႉၶႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈ ပိူၼ်ႈလၢတ်ႈဝႆႉဝႃႈ ၶႃႈလၢတ်ႈလူႇတႃႇသေႇၶႃႈၼေႃႈ ၶေႃႈၵႂၢမ်းပိူၼ်ႈ ၵႂၢမ်းထႆးပိူၼ်ႈမီးဝႃႈ สำเนียงส่อภาษา กิริยาส่อสกุล ၼႆႉၶႃႈဝႃႈ ၵေႃႈမၼ်းပဵၼ်ဝႃႈ ၵႃႈလၢတ်ႈၵႂၢမ်းထႆးထႅင်ႈၼႆႉၶႃႈ ၶႃႈၵေႃႈတေၶိုၼ်းဢဝ်မႃးပိၼ်ႇပၼ်ဝႃႈ လွင်ႈတၢင်းၵႂၢမ်းလၢတ်ႈတၢင်းၸႃၼၼ်ႉ တေလၢတ်ႈၼႄဝႃႈ သူပဵၼ်ၵူၼ်းၸိူဝ်ႉၶိူဝ်းဢီႈသင်ၼႆၶႃႈဝႃႈ တွင်းၸႂ်ၶႃႈ။ လွင်ႈႁဵတ်းလွင်ႈသၢင်ႈၾိင်ႈယၢမ်ႈသူၼၼ်ႉၼႆၶႃႈ လၢႆးလၢတ်ႈလၢႆးၸႃၶွင်ၸိူဝ်းၼၼ်ႉ မၼ်းတေလၢတ်ႈၼႄသူဝႃႈ ၸိူဝ်ႉၶိူဝ်းႁိူၼ်းသူပဵၼ်ၸိူင်ႉႁိုဝ် လႆႈသင်ႇသွၼ်ပွၼ်ႈပၼ်သူမႃး လၵ်းလႅမ်သႅမ်ႉၵႃႈမွၵ်ႈၵႃႈႁိုဝ်ၼႆ မၼ်းၼႄၼမ်ႉပိုၼ်ႉသူဢိူဝ်ႈၼႆ ယွၼ်ႉပိူဝ်ႈၼၼ်လႄႈ ၼင်ႇႁိုဝ်ပေႃးတေပဵၼ်ၵူၼ်း ႁူးဢွၵ်းလႅၼ်ႇ ႁူးဢွၵ်းလႅတ်းၽၢႆ ႁူႉႁၼ်တၢင်းႁူႉၼမ် တၢင်းႁၼ်ၵႂၢင်ႈၼၼ်ႉ လဵပ်ႈႁဵၼ်းၼမ်ၼမ်ၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ပိူၼ်ႈၸင်ႇၵွႆႈဝႃႈ သွၼ်ႁဵၼ်းဢဝ်လိၵ်ႈလၢႆးႁဝ်းလႄႈ တႅမ်ႈဢဝ်လိၵ်ႈႁဝ်းလႄႈ လၢတ်ႈၵႂၢမ်းႁဝ်းလႄႈ ၼင်ႇႁိုဝ်မၼ်းပေႃးတေၶိုတ်းတၼ်း မီးၼမ်ႉၵတ်ႉတၢင်းၶႅၼ်ႇမိူၼ်ပိူၼ်ႈၼၼ်ႉ ဢမ်ႇၶႅၼ်ႇမိူၼ်ပိူၼ်ႈသေတႃႉၼႆၵေႃႈ ႁဝ်းၵေႃႈတေလႆႈႁူႉဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီၼၼ်ႉၶႃႈၼႃႇၼႆ။ ယွၼ်ႉပိူဝ်ႈၼၼ်လႄႈ ႁဵၼ်းႁူႉၼမ်ၼမ်ၶႃႈ။ ယႃႇပေၵုမ်ႇ ၶႂ်ႈၵႂႃႇဝႃႈႁင်းပိူၼ်ႈၵူၺ်းၼၼ်ႉၶႃႈၼႃႇၼေႃႈ။ လူဝ်ႇၶႂ်ႈႁူႉၶိုၼ်းဝႃႈ ၸီႉၸူးပိူၼ်ႈသွင်ဢၼ် လၼ်ႇၸူးႁဝ်းၶႃႈၶိုၼ်းသၢမ်ၼိဝ်ႉၼႆၶႃႈဝႃႈ။ ယွၼ်ႉပိူဝ်ႈၼၼ် ႁဵၼ်းဢဝ်လိၵ်ႈလၢႆးၼႆႉ ႁဵၼ်းဢဝ်ႁႂ်ႈမၼ်းမီးတီႈပွင်ႇတီႈပဵဝ်မၼ်း ဢမ်ႇၸႂ်ႈႁဵၼ်းဢဝ်လႄႈလွင်ႈတၢင်း ၵႂႃႇမႃးလွၵ်ႇမႃးလၢႆၵူၺ်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼၼ်ႉၽၢၵ်ႇဝႆႉပၼ်ၸိူင်ႉၼင်ႇၼႆၸွမ်းၶႃႈၼႃႇ။ ၵမ်းၼႆႉမႃးတူၺ်းထႅင်ႈၼႆၶႃႈ ၼၢင်းဢွၼ်ႇၶႃႈ မႂ်ႇသုင်ၶႃႈ ထွမ်ႇယူႇတီႈလမ်းပုၼ်းၶႃႈၼႆၶႃႈ။ ၶုၼ်ဝိၶႃႈ ထွမ်ႇယူႇတီႈ မေႃႇၵႅဝ်ႈ ဢမ်းၽိူဝ်းသမိူင်း မိူဝ်ႈၼႆႉၾူၼ်တူၵ်းတႄႉတႄႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈတူင်ႉတၵ်ႉၵၼ်ၶဝ်ႈမႃးၶႃႈၼေႃႈ။ ၸွမ်းႁဝ်းၶႃႈ ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၼႆၼၼ်ႉၶႃႈ။ ၾူၼ်းၼႆႉၵေႃႈမႃး မႅၼ်ႈမိူဝ်ႈၶိင်ႇမိူဝ်ႈၶၢဝ်းထႅင်ႈဢႃႈ။ ဢေႃႈၶႃႈ ၶွပ်ႈၸႂ်ၵူႈၵေႃႉၶႃႈၼေႃႈ တူင်ႉတၵ်ႉၵၼ်ၶဝ်ႈမႃးၼႆၶႃႈ။ ယဝ်ႉၵေႃႈ ယႃႇလိုမ်းၶႃႈၼေႃႈ ပီႈၼွင်ႉၶဝ် လူဝ်ႇလႆႈလၢႆးငၢၼ်းတူဝ် 90 ဝၼ်း ၼိုင်ႈပွၵ်ႈၶႃႈ။ ႁဵတ်းဢီႈသင်သေဢမ်ႇဝႃႈ ဢွၼ်ၵၼ်ၶတ်းၸႂ်ၼႆၶႃႈၼေႃႈ ၼင်ႇႁိုဝ်ပေႃးတေယူႇသဝ်းထၢင်ႇတၢင်းမိူင်းၸိုင်ႈထႆးလႆႈငၢႆႈ ၼႆၼၼ်ႉၶႃႈ။ ယဝ်ႉၵေႃႈ ယၢမ်းၽွင်းတေႃႈလဵဝ်ၼၼ်ႉ ၾၢင်ႉယူႇၾၢင်ႉၵိၼ်ၵၼ်ၼႆၶႃႈ။ ပိူၼ်ႈတေၵူတ်ႇၸႅတ်ႈၵူတ်ႇထတ်းတူၺ်းၼႆၶႃႈ။ ၵူၼ်းဢၼ်ႁဵတ်းၽိတ်းပၵ်းပိူင်မၢႆမီႈ လွင်ႈၼႃႈၵၢၼ်ဢၼ်ဢမ်ႇထုၵ်ႇမႅၼ်ႈ ၸွမ်းၼင်ႇၼႃႈၵၢၼ်ဢၼ်ႁဝ်းၶႃႈလႆႈလူင်းသဵၼ်ႈသၢႆမၢႆဝႆႉၼၼ်ႉ ၸိူင်ႉၼင်ႇၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ လူဝ်ႇလႆႈဢွၼ်ၵၼ်ၶတ်းၸႂ် ယူႇမေႃယူႇမေႃၵိၼ်ၵႂႃႇၼႆၶႃႈ။ ယႃႇပေတၢင်ႇလူၺ်ႈလွင်ႈတၢင်းတီႈပဵၼ်ငိုၼ်းပဵၼ်တွင်းပဵၼ်ၶမ်း ၸဵမ်ၸိူဝ်းၼႆႉၶႃႈၼေႃႈ။ ၵူဝ်ပိူၼ်ႈမႃးလၵ်ႉမႃးၸူၼ်ႁဝ်းၶႃႈၼႆၼၼ်ႉၶႃႈ။ ယဝ်ႉၵေႃႈ ၶေႃႈမုၼ်းဢီႈသင်သေဢမ်ႇဝႃႈ ပေႃးမၼ်းယူႇၼိူဝ်ဢွၼ်ႇလၢႆးၼၼ်ႉၼႆ မၼ်းၵႂႃႇၸွတ်ႇတူဝ်ႈၼၼ်ႉ 1 သႅၵ်ႉၵၢၼ်ႉ 1 မိၼိတ်ႉၵူၺ်းၵေႃႈ မၼ်းၵႂႃႇၽႂ်းၼႅၼ်ႈယဝ်ႉ တေႁဵတ်းဢီႈသင်ၼႆၵေႃႈ ၾၢင်ႉၵၼ်ဝႆႉ ၵူႈၵေႃႉၵူႈၵူၼ်း ႁႂ်ႈမေႃယူႇမေႃၵိၼ်ၵၼ်ၵႂႃႇ ၵႃႈၶႂ်ႈမွတ်ႇၶႃႈ မၼ်းတိုၼ်းႁၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇၸႂ်ႈဝႃႈတေမႃးၶိုၼ်းမိူဝ်ႈၼႆႉမိူဝ်ႈၽုၵ်ႈၵူၺ်းၼၼ်ႉၶႃႈၼေႃႈ။ ပိူၼ်ႈၵဵပ်းမႃး ပိူၼ်ႈသိုပ်ႇမႃး ပီယၢဝ်းၶၢဝ်းႁိုင်ယဝ်ႉၼႆၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ် တေႁဵတ်းသင်ၵေႃႈ ၾၢင်ႉၵၼ်ဝႆႉ ၵူႈၵေႃႉၵူႈၵူၼ်း ႁႂ်ႈမေႃယူႇမေႃၵိၼ်။ မေႃယူႇမေႃၵိၼ်ၼၼ်ႉ ပေႃးမေႃထွမ်ႇ ယဝ်ႉၵေႃႈ မေႃထတ်းထွင်လႆႈၵၼ် မၼ်းပွင်ႇၵႂႃႇၵႆၼၼ်ႉ ယဝ်ႉၵေႃႈ မၼ်းပွင်ႇလိုၵ်ႉၼၼ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉႁဝ်းၶဝ် ၾၢင်ႉၵၼ်ဝႆႉၸွမ်းၼႆၶႃႈ။ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆၶႃႈၼေႃႈ။ ၶၢဝ်းယၢမ်းမူတ်းသဵင်ႈၶႃႈ တေယွၼ်းၽၢတ်ႇယၢၼ်ပီႈၼွင်ႉၶဝ် မိူဝ်းၵႂႃႇၵွၼ်ႇၶႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်း ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ထႅင်ႈၶႃႈၼေႃႈ။ ႁဝ်းယွၼ်းႁႂ်ႈပီႈၼွင်ႉၶဝ် မေႃယူႇမေႃၵိၼ် မၢၵ်ႈမီးလီပဵၼ် ၼင်ႇၵၢင်ၸႂ်ယိူင်းဢၢၼ်းၼၼ်ႉ ႁႂ်ႈတဵမ်ထူၼ်ႈၼႆၼၼ်ႉၶႃႈ။ ယဝ်ႉၵေႃႈ ယူႇႁႂ်ႈပဵၼ် ၸႂ်ယဵၼ်ႁႂ်ႈလႆႈၼႆၶႃႈၼေႃႈ။ သင်ပဵၼ်လႆႈၼၼ်ႉၼႆၶႃႈ။ သင်ၸိူဝ်ႉဝႃႈ ဢမ်ႇၵႂႃႇဝႃႈႁင်းပိူၼ်ႈၵေႃႈ တေလီမဵဝ်းၼိုင်ႈၼၼ်ႉၶႃႈၼႃႇၼေႃႈ၊ ႁႂ်ႈမေႃယူႇမေႃၵိၼ်ၵႂႃႇၼၼ်ႉၶႃႈ။ ၵူႈလွင်ႈၵူႈသမ်ႇသႅၼ်းပိူင် ဢၼ်ၼႆႉ မူႇၶဝ်ၼူၼ်းၶႂ်ႈဝႃႈၼႆၼႆၶႃႈၼေႃႈ။ ယဝ်ႉထႅင်ႈဢၼ်ၼိုင်ႈၼႆၶႃႈ တီႈမိူင်းၵုတ်ႈၼႆႉၼႆႉ ၽွင်းတႃႇလဵဝ်ၵေႃႈ မီးၵူၼ်းသူႇသမ်းယႃႈမဝ်းၵမ်လိူင်ႇၼမ် လွင်ႈႁူမ်ႇလူမ်ႈၵေႃႈဢမ်ႇမီးၼႆၼၼ်ႉၶႃႈ။ ယွၼ်ႉပိူဝ်ႈၼၼ် လွင်ႈတၢင်းၸိူဝ်းၼႆႉ ၵူႈတီႈၵူႈတၢင်းပတ်းပိုၼ်ႉၼႆၶႃႈ ၵေႃႈတေမီးယႃႈမဝ်းၵမ်မႃး ၽႄႈလၢမ်းမႃးၼမ် လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ယႃႇပေၵႂႃႇတူၵ်းပဵၼ်လွင်ႈယႃႈမဝ်းၵမ်သေၵမ်းၼႆၶႃႈ။ ၵေႃႈၾၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ်ၸိူင်ႉၼင်ႇၼႆၶႃႈဢေႃႈ။ ၽၢတ်ႇယၢၼ်မိူဝ်းယဝ်ႉၶႃႈ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈဢေႃႈ။ ၶွပ်ႈၸႂ်ထိုင်ၵူႈၵေႃႉ ၶွပ်ႈၸႂ်ထိုင်ၶေႃႈၵႂၢမ်းဢၼ်တွင်ႈတၵ်ႉၵၼ်ၶဝ်ႈမႃး ၵူႈသမ်ႇသႅၼ်းပိူင်ၼႆၼၼ်ႉၶႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈၼႆၼၼ်ႉၶႃႈ ပီႈၼွင်ႉၶဝ်။ ပိူၼ်ႈတေလိုဝ်ႈၵၼ် 31 1 2 3 ၶႃႈၼေႃႈ။ ဢၼ်ၼႆႉလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႆၵေႃႈ ယႃႇလိုမ်းၶႃႈၼေႃႈ။ တႃႇ ယႃႇပေဝႃႈ မိူဝ်ႈၼႆႉ လူဝ်ႇလုၵ်ႉၸဝ်ႉၵႂႃႇသူင်ႇလုၵ်ႈၵႂႃႇႁူင်းႁဵၼ်းၼႆၵေႃႈ ပႆႇၸႂ်ႈၼင်ႇၵဝ်ႇၶႃႈၼႃႇ။ ၵွပ်ႈပိူဝ်ႈၼၼ် ပိူၼ်ႈတေဢိုတ်းတေႃႇထိုင်ဝၼ်းထီႉ 3 ၶႃႈ တၢင်းမိူင်းၸိုင်ႈထႆးၶႃႈ။ ၽၢတ်ႇယၢၼ်မိူဝ်းယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ တၼ်းယိင်း။